မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မိူဝ်ႈဝႃး ဢမ်ႇလႆႈဢွၵ်ႇလၢတ်ႈတေႃႇၵၼ်ၼေႃႈ၊ ဝၼ်းၼႆႉၵေႃႈ မႃးလၢတ်ႈတေႃႇၵၼ် တဵမ်ၸဝ်ႉတဵမ်ၸဵဝ်းၶႃႈ၊ မႂ်ႇသုင်ၶႃႈ ၼႃႈ၊ မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းႁူၺ်ဢွၵ်ႇ မိူဝ်ႈၼႆႉ ဝၼ်းႁူၺ်ၼႃႈ၊ ၵႂၢမ်းတႆးပိူၼ်ႈဝႃႈ ဝၼ်းၵၢမ်ႇလီ၊ ဝၼ်းထီႉ 1 ဝၼ်းထီႉ 16 ပဵၼ်ၵူၼ်းဝၼ်း ၵူၼ်းၵၢမ်ႇလီ ဝၼ်းသထေးၵိူတ်ႇမႂ်ႇ။ မိူဝ်ႈၼႆႉ ဝၼ်းသထေးၵိူတ်ႇမႂ်ႇ။ မိူင်းထႆးၼႆႉ ဝၼ်းထီႉ 1 ဝၼ်းထီႉ 16 ၼႆႉ သထေးၵိူတ်ႇမႂ်ႇ။ သထေးၶဝ်မီးမႃး ၼမ်ၶိုၼ်ႈ ၼမ်ၶိုၼ်ႈ 1 လိူၼ်ၼႆႉ မီးၶိုၼ်ႈမႃး သထေးသွင်ၵေႃႉ သွင်ၵေႃႉ မီးၵူႈလိူၼ်ၶႃႈ မိူင်းထႆးၼႆႉ။ ပေႃးထိုင်ဝၼ်းထီႉ 1 ပေႃးထိုင်ဝၼ်းထီႉ 16 ၼႆႉ ၵူၼ်းယူႇမိူင်းထႆးၶဝ် ပဵၼ်သထေးၵၼ်။ ပေႃးဝႃႈၶဝ်ပွၵ်ႈထီႇ တိူဝ်ႉထီႇ ထုၵ်ႇထီႇ ၶႃႈၼေႃႈ။ တိူဝ်ႉထီႇ ပွၵ်ႈထီႇ ထုၵ်ႇထီႇ။ ပေႃးယူႇမိူင်းထႆးၵေႃႈ ဝၼ်းထီႉ 1 ဝၼ်းထီႉ 16 ပဵၼ်ဝၼ်းသထေးၵိူတ်ႇမႂ်ႇၼေႃႈ။ ဝၼ်းသထေးၵိူတ်ႇမႂ်ႇ ၵူၼ်းသထေးၶဝ် မိူဝ်ႈၼႆႉၼႃႈ ပေႃးၽႂ် ဝႃႇသၼႃႇပႃးၼႆၵေႃႈ ၸၢမ်းတူၺ်းၼႃႈ။ ယွၼ်းသူးႁႂ်ႈ ၵူႈၵေႃႉၵူႈၵူၼ်း ဢၼ်ႁဝ်းၶႃႈ ထွမ်ႇလၢႆးၵၢၼ်လုင်းသြႃႇၶူးမိူင်းလီယူႇၼႆႉ ႁႂ်ႈပဵၼ်ၵူၼ်းလၢပ်ႈလီ ၸူၵ်ႈလီ ၸူၵ်ႈလီ လၢပ်ႈလီ ၵၢမ်ႇလီ ၼေႃႈ။ ႁႂ်ႈလႆႈလၢပ်ႈ ဝၼ်းထီႉ 1 ဝၼ်းထီႉ 16 ႁႂ်ႈလႆႈၶိူဝ်းၶိူဝ်းယႂ်ႇယႂ်ႇ ၼေႃႈ။ လႆႈယဝ်ႉလႆႈထႅင်ႈ လႆႈယဝ်ႉလႆႈထႅင်ႈ လႆႈယဝ်ႉလႆႈထႅင်ႈၼႃႈ။ ထုၵ်ႇယဝ်ႉထုၵ်ႇထႅင်ႈ ထုၵ်ႇႁူၺ်ၶိူဝ်းၶိူဝ်းယႂ်ႇယႂ်ႇ လႆႈႁူၺ်ၶိူဝ်းၶိူဝ်းယႂ်ႇယႂ်ႇ။ ပေႃးၵႂၢမ်းတႆးၼႆႉ ပိူၼ်ႈဝႃႈ ထုၵ်ႇထီႇ တိူဝ်ႉထီႇ ဝၼ်းထီႉ 1 ဝၼ်းထီႉ 16 လႆႈယဝ်ႉလႆႈထႅင်ႈ ထုၵ်ႇယဝ်ႉထုၵ်ႇထႅင်ႈၼေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 1 9 လိူၼ် 2018 ဝၼ်းသဝ်ၼေႃႈ။ ဝၼ်းလီဝၼ်းမျၢတ်ႈ တေလၢတ်ႈလွင်ႈတူဝ်ၼပ်ႉ ဢၼ်မီးငိုၼ်းၼမ်မၼ်း တွၼ်ႈတႃႇၸႂ်ႉႁေ ႁႂ်ႈၵႆႉတိူဝ်ႉထီႇ ထုၵ်ႇထီႇ ၼႃႈ။ ပေႃးမီးၸိူင်ႉၼႆၼႆႉ ၵူႈၵေႃႉၼႃႈ ၵူႈၵေႃႉ ၵႆႉတိူဝ်ႉထီႇ ထုၵ်ႇထီႇၶႃႈ။ မီးပီႈၼွင်ႉထၢမ်မႃး 061 714 2464 ၼႃႈ။ ဢၼ်ၼႆႉ ၸွင်ႇၶႅမ်ႉ ၶႅမ်ႉၶႃႈ။ 424 ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းႁၢင်ႈလီ ၼႃႈ။ 424 ၼႆႉ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းႁၢင်ႈလီ။ 424 ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမီးငိုၼ်း ပဵၼ်ၵူၼ်းမေႃႁႃငိုၼ်း ပဵၼ်ၵူၼ်းႁႃငိုၼ်းလႅတ်း ၼႃႈ။ 424 646 646 464 ပဵၼ်ၵူၼ်းမေႃၵျေႃႇ မေႃပျေႃႇ မေႃသိူဝ်း မီးတၢင်းဝူၼ်ႉလီ ပဵၼ်ၵူၼ်းလၵ်းလႅမ် ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ် ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ 4664 ၼႆႉ ၵူၼ်းယူႇၸမ်ၵေႃႉလႂ် လႆႈယူႇၸမ်ၵေႃႈ ၵေႃႉၼၼ်ႉ ၵျေႃႇၸႂ်သိူဝ်းၸႂ် ၵေႃႈလီၶႃႈ။ 424 ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမီးငိုၼ်းၼမ်။ ယဝ်ႉၵေႃႈ 646 464 ပဵၼ်ၵူၼ်းမေႃၵျေႃႇ မေႃပျေႃႇ မေႃသိူဝ်း ၼႃႈ။ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ် ၼႃႈ။ ဢၼ်ၼႆႉ ၶႅမ်ႉၶႃႈ ၼေႃႈ။ ႁဝ်းၶႃႈတေလၢတ်ႈ တူဝ်ၼပ်ႉမီးငိုၼ်းၼမ်ၵွၼ်ႇ မိူဝ်ႈၼႆႉ။ မိူဝ်ႈၼႆႉပဵၼ်ဝၼ်းႁူၺ်ဢွၵ်ႇ၊ မိူဝ်ႈၼႆႉပဵၼ်ဝၼ်းပွၵ်ႈထီႇ၊ မိူဝ်ႈၼႆႉပဵၼ်ဝၼ်းတိူဝ်ႉထီႇ။ ႁဝ်းၶႃႈၵူႈၵေႃႉၼႃႈ၊ ႁဝ်းၶႃႈၵူႈၵေႃႉ ပဵၼ်ၵူၼ်းၵၢမ်ႇလီ ၵုသူဝ်ႇလီ ပဵၼ်ၵူၼ်းလၢပ်ႈလီ ပဵၼ်ၵူၼ်းမီးလၢပ်ႈယႂ်ႇ ဝၼ်းမိူဝ်ႈၼႆႉ ဝၼ်းထီႉ 1 ဝၼ်းထီႉ 16 ၵူႈလိူၼ် ၵူႈလိူၼ်ၼႃႈ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းၶႃႈတေဢဝ်မႃး ဢၼ်လီလီ မႃးလၢတ်ႈတဵမ်ၸဝ်ႉၶႃႈၼႃႈ၊ တေလၢတ်ႈတဵမ်ၸဝ်ႉတဵမ်ၸဵဝ်း ၵၢင်ၼႂ်ၸဝ်ႉ ႁႂ်ႈလႆႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၶႃႈၼေႃႈ။ ပေႃးၶႂ်ႈမီးငိုၼ်းၼမ်ၼႃႈ၊ ပေႃးၶႂ်ႈမီးငိုၼ်းၼမ်၊ ပေႃးၶႂ်ႈတိူဝ်ႉထီႇထုၵ်ႇထီႇၵေႃႈ ၼႃႈ ၵေႃႈၼႆ ပီႈၼွင်ႉထၢမ်မႃးၵွၼ်ႇ။ ပီႈၼွင်ႉၵေႃႉၼႆႉထၢမ်မႃး ႁဝ်းၶႃႈဢမ်ႇတၼ်းလႆႈလၢတ်ႈ ဢၼ်ႁဝ်းၶႃႈၶႂ်ႈလၢတ်ႈၼေႃႈ။ ႁဝ်းၶႃႈတူၺ်းပၼ်ပီႈၼွင်ႉ ဢၼ်ပိူၼ်ႈထၢမ်မႃးၵွၼ်ႇ။ 0947869285 ဢၼ်ၼႆႉလီၶႃႈ မီးငိုၼ်းၼေႃႈ။ 944422034 ဢၼ်ၼႆႉဢမ်ႇလီ။ ဢၼ်ၼႆႉပဵၼ်ယေႃးၵႃႇၼႃႇ ပဵၼ်ယေႃးၵႃႇ ပဵၼ်တၢင်းပဵၼ်ႁေတၢႆၶႃႈ ဢၼ်ၸဵဝ်းတၢႆၶႃႈၼႃႇ ၸဵဝ်းတၢႆ။ ပေႃးၽႂ်မီး ပေႃးသုၼ်ၼမ်ၼႆႉၼႃႇ ပေႃးသုၼ်ၼမ်ၼႆႉ ၸဵဝ်းတၢႆ။ ၵေႃႉၼႆႉၼႆႉ မၼ်းမီး 0944422034။ ႁဝ်းၶႃႈၵႂႃႇတီႈႁူင်းယႃလူင် ၵူၼ်းဢၼ်ပဵၼ်ယေႃးၵႃႇၼႃႇ ၼမ်လိူဝ်ပိူၼ်ႈၼႆႉ ပဵၼ်ၵူၼ်းတီႈမီးသုၼ်ၼမ်ၶႃႈ။ သုၼ်ၼႆႉ တေလႆႈမီးတူဝ်လဵဝ်ၵူၺ်း၊ ပေႃးမီးသွင်တူဝ်သၢမ်တူဝ်ၼႆႉတႄႉ ၸဵဝ်းတၢႆၶႃႈၼႃႇ ၸဵဝ်းတၢႆ။ ၵွပ်ႈဝႃႈ သုၼ်ၼႆႉမႃးၸွမ်းယေႃးၵႃႇ၊ ယေႃးၵႃႇၼႆႉမႃးၸွမ်းသုၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃးမီးသုၼ်ၼမ်တႄႉ ယေႃးၵႃႇၼႆႉ ပဵၼ်ၼမ်ၼႃႇ ပဵၼ်ငၢႆႈၼႃႇၼႃႇ။ ယႃႇပေၸႂ်ႉၶႃႈ၊ ပေႃးမီးသုၼ်ၼမ်ၼႆႉ ဢဝ်ပႅတ်ႈႁေ။ ႁဝ်းၶႃႈလၢတ်ႈၵူႈဝၼ်းၵူႈဝၼ်း ႁဝ်းၶႃႈယွၼ်းႁႂ်ႈသူၸဝ်ႈၸႂ်ႉ ဢၼ်မီးသုၼ်တူဝ်လဵဝ်ၶႃႈၼႃႇ။ ပေႃးမီးသုၼ်ၼမ်ၼႆႉ ယႃႇပေၸႂ်ႉၼႃႇ၊ ပဵၼ်ယေႃးၵႃႇၶႃႈ။ 0948361951 ၼႃႇ။ ၼႆႉတႄႉ ၸႂ်ႉလႆႈဢႃႉ၊ ပေႃးမီးသုၼ်တူဝ်လဵဝ်လႄႈ။ 0620454824။ ဢၼ်ၼႆႉၵေႃႈ သုၼ်ၼမ်ၼႃႇ၊ ဢဝ်ပႅတ်ႈၽႂ်းၽႂ်းၼႃႇ၊ ပေႃးသုၼ်ၼမ်ၼႆႉ ဢဝ်ပႅတ်ႈၽႂ်းၽႂ်းၼႃႇ။ မၼ်းပဵၼ်ယေႃးၵႃႇငၢႆႈၼႃႇ၊ ၵူၼ်းမီးသုၼ်သွင်တူဝ်သၢမ်တူဝ်ၼႆႉ သုၼ်ႁဵတ်းႁႂ်ႈပဵၼ်ယေႃးၵႃႇ၊ ယေႃးၵႃႇမႃးၸွမ်းသုၼ်ၼႃႇ။ ဢဝ်ပႅတ်ႈႁေၼႃႇ၊ ပေႃးမီးသုၼ်ၼႆႉ ယႃႇပေၸႂ်ႉ။ ပေႃးၶႂ်ႈၸႂ်ႉၵေႃႈ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ။ ပေႃးတေၸႂ်ႉၵေႃႈ သုၼ်ႁႂ်ႈမီးတူဝ်လဵဝ်ၵူၺ်း၊ ၸႂ်ႉဢၼ်သုၼ်မီးတူဝ်လဵဝ်ၵူၺ်းၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတေမႃးယွၼ်းလၢတ်ႈ ဢၼ်တူဝ်ၼပ်ႉ ပီႈၼွင်ႉ ႁႂ်ႈမီးငိုၼ်းၼမ်ၼမ်ၼႃႇ။ တႅမ်ႈၵူၺ်းၽႂ်ၵူၺ်းမၼ်းၼႃႇ၊ တႅမ်ႈၵူၺ်းၽႂ်ၵူၺ်းမၼ်း။ ဢဝ်ၵမ်တႅမ်ႈ တႅမ်ႈသႂ်ႇတီႈၸေႈ ယဝ်ႉၵေႃႈ ဢဝ်သႂ်ႇဝႆႉတီႈမိုဝ်းထိုဝ်ၽႂ်မိုဝ်းထိုဝ်မၼ်းၼႃႇ။ ဢဝ်သႂ်ႇဝႆႉၵူႈၵေႃႉၶႃႈၼႆႉ။ ပေႃးႁႃသိုဝ်ႉလႆႈၵေႃႈ ၶႅၼ်းလီ၊ တႄႇဝႃႈ ပေႃးတေၵႂႃႇသိုဝ်ႉၼႆ ၵႃႈၼႃႇ ၵႃႈၼႃႇၶႃႈ။ မၼ်းၵႃႈယႂ်ႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းၶႃႈ မိူဝ်ႈၼႆႉ တေလၢတ်ႈၼႄ လၢႆးတီႈဢမ်ႇလႆႈသိုဝ်ႉ ႁႃႉ ဢမ်ႇလႆႈသိုဝ်ႉၵေႃႈ မီးၵူႈၵေႃႉၶႃႈ။ ဢမ်ႇလႆႈသိုဝ်ႉ ပၼ်လၢႆလၢႆၶႃႈ။ မိူဝ်ႈၼႆႉ သမ်ႉလႆႈလီၵူႈၵေႃႉၶႃႈ။ ႁႂ်ႈတႅမ်ႈဝႆႉၼႂ်းမိုဝ်းထိုဝ်၊ တႅမ်ႈဝႆႉၼႂ်းၾူၼ်း၊ တႅမ်ႈဝႆႉၼႂ်းထူင်ငိုၼ်းၼႃႇ၊ တႅမ်ႈဝႆႉၼႂ်းၵပဝ်ႇငိုၼ်း၊ တႅမ်ႈဝႆႉၵူႈၵေႃႉၶႃႈၼႃႇ။ ဢၼ်ၼႆႉ တူဝ်ၼပ်ႉ မီးငိုၼ်းၼမ်ၶႃႈ။ တႅမ်ႈဝႆႉၼႂ်းၾူၼ်းသူၸဝ်ႈ၊ တႅမ်ႈသႂ်ႇၼႂ်းၸေႈ ႁႂ်ႈသႂ်ႇၼႂ်းၾူၼ်းသူၸဝ်ႈ၊ ယဝ်ႉၵေႃႈ တႅမ်ႈသႂ်ႇၼႂ်းၸေႈ ယဝ်ႉၵေႃႈ သႂ်ႇၼႂ်းထူင်ငိုၼ်းသူၸဝ်ႈ၊ ၼႂ်းထူင်ငိုၼ်း ၼႂ်းၵပဝ်ႇငိုၼ်းၼႃႇ၊ တႅမ်ႈၵူႈၵေႃႉၼႃႇ။ ဢၼ်ၼၼ်ႉမီးယူႇ 4289၊ 4289 ၼႃႇ၊ 4289၊ 4289။ တႅမ်ႈသႂ်ႇၼႂ်းထူင်ငိုၼ်း ဝႆႉၸပ်းတူဝ်ၵူႈၵေႃႉ၊ တႅမ်ႈသႂ်ႇၼႂ်းၾူၼ်း ဢဝ်ၸပ်းတူဝ်ၵူႈၵေႃႉၼႃႇ။ တႅမ်ႈသႂ်ႇၼႂ်းၾူၼ်းဝႆႉ၊ တႅမ်ႈသႂ်ႇၼႂ်းမိုဝ်းထိုဝ်ဝႆႉ၊ တႅမ်ႈသႂ်ႇၼႂ်းထူင်ငိုၼ်းဝႆႉ၊ တႅမ်ႈသႂ်ႇၼႂ်းၵပဝ်ႇငိုၼ်းဝႆႉ။ ဢၼ်တီႈၵဝ်ၶႃႈလၢတ်ႈၵႂၢမ်းတႆးတင်းၵႂၢမ်းထႆးလေႃးၵၼ်ၼႆႉၵေႃႈ သူၸဝ်ႈၼႆႉ မေႃထွမ်ႇၼၼ်ႉၼႃႇၼေႃႈ။ ၵမ်ႈၽွင်ႈလၢတ်ႈတေႃႇမႃး လုင်းသြႃႇၼႆႉ သိုပ်ႇၾူၼ်းမႃးၼႆႉ လၢတ်ႈၵႂၢမ်းတႆးၵႂၢမ်းထႆးလေႃးၵၼ်ၼႃႇ။ လုင်းသြႃႇပဵၼ်တႆး လုင်းသြႃႇလၢတ်ႈၵႂၢမ်းတႆးလႆႈယူႇ၊ တႄႇဝႃႈ ပေႃးလၢတ်ႈၵႂၢမ်းတႆးလၢႆလၢႆ သူၸဝ်ႈၵေႃႈ ဢမ်ႇႁူႉတီႈပွင်ႇမၼ်းၼႃႇ။ ၼႃႇ ၵူၼ်းထွမ်ႇၵမ်ႈၽွင်ႈၼႆႉ ဢမ်ႇႁူႉၵႂၢမ်းတႆး ၵေႃႈလႄႈ လႆႈလၢတ်ႈတေႃႇလႄႈၵၼ် ၼႃႇ။ ယဝ်ႉၵေႃႈ 4289 ၼႃႇ၊ 4289၊ 4289 တႅမ်ႈဝႆႉၼႂ်းၾူၼ်းၵူႈၵေႃႉ၊ တႅမ်ႈဝႆႉၼႂ်းထူင်ငိုၼ်းၵူႈၵေႃႉၼႃႇ၊ တႅမ်ႈဝႆႉၼႂ်းၵပဝ်ႇငိုၼ်းၵူႈၵေႃႉ ထူင်ငိုၼ်းၵူႈၵေႃႉၼႃႇ။ ယဝ်ႉၵေႃႈ ထႅင်ႈဢၼ်ႁမ်ႉ 6395 ၼႃႇ၊ 6395 6395 ၼႃႇ၊ 6395 6395 ၼႃႇ၊ တႅမ်ႈဝႆႉၵူႈၵေႃႉၼႃႇ။ တႅမ်ႈသႂ်ႇၼႂ်းမိုဝ်းထိုဝ် တႅမ်ႈသႂ်ႇၼႂ်းၾူၼ်း ယဝ်ႉၵေႃႈ တႅမ်ႈသႂ်ႇၼႂ်းထူင်ငိုၼ်းဝႆႉ ၸပ်းတူဝ်တႃႇသေႇ ဢဝ်ဝႆႉၸပ်းတူဝ် ၵူႈဝၼ်းၵူႈၶိုၼ်းၼႃႇ။ ပေႃးပဵၼ်ၵူၼ်းၶၢႆၶူဝ်းၵေႃႈ တႅမ်ႈသႂ်ႇၼႂ်းၵွၵ်း တီႈၵဵပ်းငိုၼ်းၼၼ်ႉၼႃႇ ၼႃႇ။ ပေႃးပဵၼ်ၵူၼ်းၵႃႉၵူၼ်းၶၢႆ ပေႃးပဵၼ်ၵူၼ်းႁႃငိုၼ်းၵူႈဝၼ်းၵေႃႈ တႅမ်ႈသႂ်ႇၼႂ်းၵွၵ်းငိုၼ်း ၼႃႇဝႃႈ တႅမ်ႈသႂ်ႇဝႆႉၼႃႇ။ ဢၼ်ၼႆႉပဵၼ်တူဝ်ၼပ်ႉ လႆႈငိုၼ်းလီ လႆႈငိုၼ်းၼမ် ၵူႈဝၼ်းၵူႈဝၼ်းၼႃႇ။ ၵမ်းၼႆႉ 0947321107 ဢၼ်ၼႆႉ ဢဝ်ပႅတ်ႈႁေ ယႃႇပေၸႂ်ႉၼႃႇ။ ယႃႇပေၸႂ်ႉလႃးလႃး။ မၼ်းလီၼႃႇ ပဵၼ်ၵႃးၽႃႇ လူတ်ႉၽႃႇ ၵႃးပိၼ်ႈ လူတ်ႉပိၼ်ႈ ၺႃးၽေးၼမ် ၼႆတႄႉ။ 7337 ၼႆႉ ပိူၼ်ႈၸႂ်ႉၶႃႈ၊ 2112 ၵေႃႈ ပိူၼ်ႈၸႂ်ႉ၊ 0770 ၵေႃႈ ပိူၼ်ႈၸႂ်ႉၶႃႈၼႃႇ။ ဢဝ်ပႅတ်ႈႁေၼႃႇ ယႃႇပေၸႂ်ႉ။ 0993752149 ဢၼ်ၼႆႉၵေႃႈ ဢမ်ႇၸႂ်ႉ ပိူၼ်ႈလီၸႂ်ႉ။ 3773 ၺႃးၵႃးၽႃႇ လူတ်ႉၽႃႇ ၵႃးပိၼ်ႈ လူတ်ႉပိၼ်ႈ၊ 2112 ပိူၼ်ႈဢမ်ႇႁၵ်ႉၼႃႇ ဢဝ်ပႅတ်ႈႁေ။ 0969156804 9 0969156804 9 ၼေႃႈ။ လီၶႃႈ ဢၼ်ၼႆႉ ဢဝ်ပႅတ်ႈႁေ။ 0859115456 ဢၼ်ၼႆႉ ၶႅမ်ႉၸႃႉၼေႃႈ၊ ၶႅမ်ႉၸႃႉ လီၸႃႉ။ ယွၼ်းသူၸဝ်ႈတႅမ်ႈၶိုၼ်ႈမႃး ဢၼ်လုင်းသြႃႇလၢတ်ႈမႃးၵႆႈၼေႃႈ၊ ႁႂ်ႈပေႃႈမႄႈပီႈၼွင်ႉႁဝ်း လႆႈတွင်းဝႆႉၼႃႇ၊ တႅမ်ႈၶိုၼ်ႈမႃး ယွၼ်းႁႂ်ႈသူၸဝ်ႈတႅမ်ႈမႃးဝႃႈ 4289 ၼႃႇ၊ 4289 ၶႃႈ တႅမ်ႈၶိုၼ်ႈမႃး။ ဢၼ်ၼႆႉ ဢဝ်သႂ်ႇဝႆႉၼႂ်းၾူၼ်းၵူႈၵေႃႉ၊ သႂ်ႇဝႆႉၼႂ်းထူင်ငိုၼ်းၵူႈၵေႃႉ၊ သႂ်ႇဝႆႉၼႂ်းမိုဝ်းထိုဝ်ၵူႈၵေႃႉၼႃႇ။ ဢေႃႈ ၶွပ်ႈၸႂ်ၶႃႈ။ ဢၼ်ၵေႃႉၼႆႉ တႅမ်ႈမႃး 6395 ၼႃႇ၊ 6395 တႅမ်ႈယဝ်ႉၶႃႈ။ 6395 တႅမ်ႈၶိုၼ်ႈမႃးၵေႃႉၼိုင်ႈ ယွၼ်းထႅင်ႈၵေႃႉၶႃႈ၊ ယွၼ်းထႅင်ႈၵေႃႉ ႁႂ်ႈမီးငိုၼ်းၼမ်ၼမ်ဝႆႉ၊ ႁႂ်ႈပဵၼ်လၵ်းထၢၼ်ဝႆႉ၊ ႁႂ်ႈပဵၼ်သၢၵ်ႈသေႇဝႆႉၼႃႇ။ တႅမ်ႈမႃးထႅင်ႈ 4289 ၼႃႇၶႃႈ၊ 4289 ၶႃႈ တႅမ်ႈၶိုၼ်ႈမႃးၼေႃႈ။ ဢေႃႈ ၼႆၶႃႈ ၶွပ်ႈၸႂ်ၶႃႈ တႅမ်ႈမႃးၶႃႈ။ ၵမ်းၼႆႉ ႁဝ်းၵေႃႈတေႁေႃး ဢၼ်ပီႈၼွင်ႉထၢမ်မႃးၵွၼ်ႇ။ 0929394423 ဢၼ်ၼႆႉလီၶႃႈ။ 0626917897 ဢၼ်ၼႆႉၵေႃႈလီၶႃႈၼႃႇ။ ဢၼ်ၼႆႉ 6395 ၼႆႉ မီးငိုၼ်းၼမ်ၶႃႈၼေႃႈ။ 6395 မီးငိုၼ်းၼမ် မီးၼမ်ၵူႈဝၼ်းၶႃႈၼႆႉ။ တႅမ်ႈသႂ်ႇၼႂ်းမိုဝ်းထိုဝ်ဝႆႉ တႅမ်ႈသႂ်ႇၼႂ်းၾူၼ်းဝႆႉၼႃႇ၊ တႅမ်ႈသႂ်ႇၼႂ်းၵပဝ်ႇငိုၼ်းဝႆႉ တႅမ်ႈသႂ်ႇၼႂ်းထူင်ငိုၼ်းဝႆႉၼႃႇ။ ပေႃးႁႃသိုဝ်ႉလႆႈၵေႃႈ ႁႃသိုဝ်ႉၼႃႇ၊ သိုဝ်ႉမၢႆၾူၼ်းဢၼ်ၼႆႉ။ ပေႃးသူၸဝ်ႈၸႂ်ႉမၢႆၾူၼ်းဢၼ်ၼႆႉလႄႈ ပဵၼ်ၵူၼ်းမီးၵူႈၵေႃႉၼႃႇ၊ ၼႃႇ ပဵၼ်ၵူၼ်းသထေးၵူႈၵေႃႉ။ 6395 ၼႃႇ၊ ယဝ်ႉၵေႃႈ 4289 ၼႃႇ၊ 4289 ဢၼ်ၼႆႉၵေႃႈ မီးငိုၼ်းၼမ် ပဵၼ်သထေးၶႃႈၼႃႇ။ ႁဝ်းၶႃႈ 4289 ယဝ်ႉ။ ဢူဝ်ႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၵူႈၵေႃႉၵူႈၵူၼ်း တီႈတႅမ်ႈမႃးၶႃႈၼေႃႈ။ ၼႆႉ ပေႃးမႃးႁၼ် ၵူၼ်းတၢင်းၼွင်ႉတၢင်းလင် ဢၼ်ပိူၼ်ႈဢမ်ႇလႆႈထွမ်ႇလၢႆးၵၢၼ် ပီႈၼွင်ႉတၢင်းလင် ဢၼ်တီႈပိူၼ်ႈဢမ်ႇတၼ်းလႆႈယိၼ်း ၵူၼ်းၼႂ်းမိူင်းတႆးႁဝ်း ဢၼ်ယူႇၼႂ်းမိူင်းတႆးၵူႈတီႈ ၵမ်ႈၽွင်ႈယူႇမူႇၸေႊ ၵမ်ႈၽွင်ႈယူႇၼမ်ႉၶမ်း ၵမ်ႈၽွင်ႈယူႇသႅၼ်ဝီ ၵမ်ႈၽွင်ႈယူႇသီႇပေႃႉ ၵမ်ႈၽွင်ႈယူႇၵျွၵ်ႉမႄး ၵမ်ႈၽွင်ႈယူႇလႃႈသဵဝ်ႈ ၵမ်ႈၽွင်ႈယူႇတွင်ႇၵျီး ၵမ်ႈၽွင်ႈယူႇမိူင်းသူႈ ၵမ်ႈၽွင်ႈယူႇလၢႆးၶႃႈ ၵမ်ႈၽွင်ႈယူႇပၢင်လူင် ၵမ်ႈၽွင်ႈယူႇၵဵင်းတုင် ၸိူဝ်းၼႆႉ ပိူၼ်ႈထွမ်ႇလုင်းသြႃႇၵူႈၵေႃႉ ပိူၼ်ႈထွမ်ႇလုင်းသြႃႇၵူႈၵေႃႉၼႃႇ ပိူၼ်ႈထွမ်ႇလုင်းသြႃႇၼမ်ၼႃႇ ပိူၼ်ႈထူဝ်းမႃး ပိူၼ်ႈဝႃႈ ႁဝ်းပႂ်ႉထွမ်ႇဢိူဝ်ႈ လုင်းသြႃႇ ဢမ်ႇႁၼ်ၼႃႇ ဢမ်ႇဢွၵ်ႇမႃး ႁဝ်းပႂ်ႉထွမ်ႇဢိူဝ်ႈၼႆ။ ၶမ်ႈဝႃးၵေႃႈ ၵမ်းၵမ်းထူဝ်းၶဝ်ႈမႃး ႁဝ်းပႂ်ႉထွမ်ႇဢိူဝ်ႈ လုင်းသြႃႇ ႁဝ်းပႆႇၼွၼ်း ပႆႇၼွၼ်း လုင်းသြႃႇ ႁဝ်းပႆႇၼွၼ်းၼႆ ထူဝ်းမႃးၼမ်ၼႃႇ။ ၵူၼ်းထွမ်ႇၼမ်ဢႃႈ လုင်းသြႃႇၼႆႉ ၵူၼ်းထွမ်ႇၼႃႇ မိူဝ်ႈလဵဝ်ၼႆႉ မီး 2000 ပၢႆၼႆႉ ၵူၼ်းထွမ်ႇၼႆႉ ၵူၼ်းလုၵ်ႉၸဝ်ႉၼႆႉ မီး 2000 ပၢႆ တေႃႈလဵဝ်ၼႆႉ 2000 ပၢႆ။ ၵမ်းၼႆႉ ႁဝ်းမႃးလၢတ်ႈ ႁႂ်ႈလႆႈၸႂ်ႉမၢႆၽူင်းဢၼ်လီ ၸႂ်ႉမၢႆၽူင်းမီးငိုၼ်းၼမ်ၼေႃႈ။ ယဝ်ႉၵေႃႈ တူၺ်းပၼ်ၸွမ်း တူၺ်းပၼ်ဢၼ်တီႈပီႈၼွင်ႉၸႂ်ႉဝႃႈ ၸွင်ႇလီ ၸွင်ႇမီးငိုၼ်းၼၼ်ႉ တူၺ်းပၼ်ၸွမ်းၼႃႇ။ 06204027726 ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ 2772 ဢမ်ႇလီ။ ယဝ်ႉၵေႃႈ 0947277463 ဢၼ်ၼႆႉၵေႃႈဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ ယဝ်ႉၵေႃႈ သူၸဝ်ႈၵႂႃႇသိုဝ်ႉ ဢၼ်လုင်းသြႃႇလၢတ်ႈမိူဝ်ႈၼႆႉတႄႉ ပဵၼ်ၵူၼ်းမီးငိုၼ်းၼႃႇ ႁႃသိုဝ်ႉႁႂ်ႈလႆႈၼႃႇ။ ပေႃးႁႃသိုဝ်ႉတၢင်ႇတီႈဢမ်ႇလႆႈၵေႃႈ မႃးသိုဝ်ႉတီႈလုင်းသြႃႇၼႆႉ တီႈလုင်းသြႃႇၼႆႉ မီးၼမ်ၼႃႇၼႃႇ။ ပေႃးပိူၼ်ႈသိုဝ်ႉတၢင်ႇတီႈဢမ်ႇလႆႈ မႃးသိုဝ်ႉတီႈလုင်းသြႃႇၼႆႉ လုင်းသြႃႇၼႆႉ မီးတီႈၵဵင်းမႆႇဢႃႈ။ ပေႃးသူၸဝ်ႈယူႇမိူင်းထႆးၼႆႉ လုင်းသြႃႇသူင်ႇပၼ်ထိုင်ႁိူၼ်းၼႃႇ သူင်ႇပၼ်ၵူႈၵေႃႉၶႃႈၼႃႇ။ ပေႃးယူႇမိူင်းထႆးတႄႉ သူင်ႇထိုင်တီႈၶႃႈလႄႈ။ ပီႈၼွင်ႉၵဵင်းႁၢႆး ဢေႃႈ လႆႈၶႃႈ ယူႇၵဵင်းႁၢႆးၵေႃႈလႆႈၶႃႈ ၵဵင်းႁၢႆးၵေႃႈလႆႈသူင်ႇၶႃႈ။ ပီႈၼွင်ႉတႆးယူႇၵဵင်းႁၢႆးၵေႃႈလႆႈသူင်ႇၼႃႇ တႆးမႄႈႁွင်ႈသွၼ်ၵေႃႈသူင်ႇၼႃႇ တႆးမိူင်းၽၢင်ၵေႃႈသူင်ႇ တႆးၵဵင်းမႆႇၼႃႇ မႃးသိုဝ်ႉၵေႃႉလဵဝ်ၼႃႇ တႆးၵဵင်းမႆႇတႄႉ ပေႃးယူႇၵဵင်းမႆႇတႄႉ မႃးသိုဝ်ႉၵေႃႉလဵဝ်ၼႃႇ။ လုင်းသြႃႇယူႇတီႈဝတ်ႉပႃႇပဝ်ႉ ၵဵင်းမႆႇၼႆႉၵူၺ်းၼႃႇ။ 095292163 ၼႃႇ 9163 ဢၼ်ၼႆႉၶႅမ်ႉၶႃႈ။ ၵေႃႉၼႆႉတႅမ်ႈၽိတ်းၶႃႈ ၵေႃႉၼႆႉတႅမ်ႈၽိတ်းၶႃႈ ၵေႃႉၼႆႉတႅမ်ႈၽိတ်းၶႃႈ။ မၼ်းပဵၼ် ဢၼ်ၼႆႉတႅမ်ႈၽိတ်းၶႃႈၼႆႉ ဝႅၼ်ႉၶမ်းၼႃႇ ဝႅၼ်ႉၶမ်း တႅမ်ႈၽိတ်းၶႃႈ။ မၼ်းပဵၼ် 4289 ဢႃႈ ၶိုၼ်းတႅမ်ႈမႂ်ႇၶႃႈၼႃႇ ယွၼ်းၸဝ်ႈတႅမ်ႈမႂ်ႇၶႃႈ ဝႅၼ်ႉၶမ်း 4289 ၶႃႈၼႃႇ တႅမ်ႈၶိုၼ်းမႂ်ႇၶႃႈ။ ဢၼ်ၼႆႉၽိတ်းၶႃႈၼႆႉ တူဝ်လဵဝ်ၼႆႉ တႅမ်ႈၽိတ်းၶႃႈၼႆႉ 4289 ၶႃႈ 4289 ၼႃႇ 4289 ဢၼ်ၼႆႉၼႃႇ။ 0626917897 ၼၼ်ႉၼႆႉ ၶႅမ်ႉၵႄႈ ၸဵတ်း ႁဵတ်းသင်ၵေႃႈဢွင်ႇ ၸဵတ်း ၵွႆႈႁဵတ်းၵွႆႈဢွင်ႇ ၸဵတ်း ႁဵတ်းသင်ၵေႃႈဢွင်ႇၼႃႇ ၸဵတ်း ၵွႆႈႁဵတ်းၵွႆႈဢွင်ႇ ႁႃႈပၼ်ႇတူၵ်း ႁူၵ်းပၼ်ႇၶိုၼ်ႈ ပႅတ်ႇပဵၼ်သထေး သီႇပဵၼ်ၸဝ်ႈ ၵဝ်ႈပဵၼ်ၶုၼ်ၼႃႇ သီႇပဵၼ်ၸဝ်ႈ ၵဝ်ႈပဵၼ်ၶုၼ် သီႇပဵၼ်ၸဝ်ႈ ၵဝ်ႈပဵၼ်ၶုၼ် ႁႃႈပၼ်ႇတူၵ်း ႁူၵ်းပၼ်ႇၶိုၼ်ႈ ၸဵတ်း ႁဵတ်းသင်ၵေႃႈဢွင်ႇၼႃႇ ၸဵတ်း ၵွႆႈႁဵတ်းၵွႆႈဢွင်ႇၼႃႇ 0993925969 ၶႅမ်ႉၵႄႈ။ 6395428 ၼႆႉၵေႃႈ ၶႅမ်ႉတႄႉၼႆႉ။ 6395428 ၶႅမ်ႉတႄႉၶႃႈ။ တႅမ်ႈ 428 ဢၼ်တင်းႁႃႉ 428 ၼႃႇ 4286395 လူဝ်ႇတႅမ်ႈၸိူင်ႉၼႆ။ 428 4289 ၶႃႈၼေႃႈ 42896395 ၼႃႇ 42896395 ၶႅမ်ႉၸႂ်ၶႃႈၼေႃႈ။ ၼၼ်ႉၼႃႇ 42896395 ဢၼ်ၼႆႉၶႅမ်ႉဢၼ်ၼႆႉ မႅၼ်ႈဢႃႉ မႅၼ်ႈဢႃႉ တႅမ်ႈၶႅမ်ႉ။ ၶွပ်ႈၸႂ် ၶွပ်ႈၸႂ်ၶႃႈ ၶွပ်ႈၸႂ် မႅၼ်ႈဢႃႉ ထုၵ်ႇယဝ်ႉၶႃႈ။ ၼၼ်ႉၼႃႇ 42896395 ၼႆႉ ပေႃးၽႂ်ၸႂ်ႉမၢႆၽူင်းဢၼ်ၼႆႉၼႆႉ ဢႃႇမၶၢမ်ႇဢႃႉ မီးငိုၼ်းၼမ်ဢႃႉ မီးငိုၼ်းၼမ်ၸႃႉၼႆႉ ဢႃႇမၶၢမ်ႇပၼ်သူၸဝ်ႈၵူႈၵေႃႉၼႃႇ။ ဢႃႇမၶၢမ်ႇ ဢႃႇမၶၢမ်ႇၼႆႉ ပိူၼ်ႈဝႃႈ လပ်ႉလွင်း လပ်ႉလွင်း ဝႆႉၸႂ် ဝႆႉၸႂ် ဝၢင်းၸႂ်ၼႆႉၼေႃႈ ဝႆႉၸႂ် ဝၢင်းၸႂ် တမ်းၸႂ်ၼႆႉၵေႃႈ တမ်းၸႂ်ၼေႃႈ တမ်းၸႂ် တိုၼ်းပဵၼ်ၵူၼ်းမီးၶႃႈ။ တမ်းၸႂ် တိုၼ်းပဵၼ်ၵူၼ်းမီး မီးငိုၼ်းၼမ်ၶႃႈ မီးငိုၼ်းၼမ်။ မႂ်ႇသုင်ၵၢင်ၼႂ်ၸဝ်ႉၶႃႈ လုင်းသြႃႇ မႂ်ႇသုင်ၶႃႈ။ လၢဝ်ၶမ်းသႅၼ်ဝီ မႂ်ႇသုင်ၶႃႈ။ ၼၼ်ႉ ပီႈၼွင်ႉသႅၼ်ဝီ ပီႈၼွင်ႉသႅၼ်ဝီ။ ပေႃႈသြႃႇႁဝ်းၶၢႆၼိုင်ႈဢၼ်ၵႃႈႁိုဝ်ၶႃႈၼႃႇ။ မၼ်းၵႃႈၼႃႇ ၼိုင်ႈဢၼ်ၼႆႉ 3000 ၼႃႇ ၼိုင်ႈဢၼ် 3000။ 3000 ၶႃႈ 3000 ငိုၼ်းထႆးဢေႃႈ 3000 ငိုၼ်းထႆးၶႃႈၼႃႇ ၼိုင်ႈဢၼ် 3000။ 42896395။ ပေႃးၽႂ်ၶႂ်ႈမီးငိုၼ်းၵေႃႈ သိုဝ်ႉၵူၺ်းၼႃႇ။ ပေႃးသိုဝ်ႉလႆႈ ႁႃသိုဝ်ႉလႃႈ သိုဝ်ႉၵႃႈလႂ်ၵေႃႈလႆႈ။ ပေႃးႁႃသိုဝ်ႉလႆႈၵေႃႈ ပွင်ႇဝႃႈၵူၼ်းလၢပ်ႈလီ ပဵၼ်ၵူၼ်းမီးလၢပ်ႈလီ။ ပေႃးၽႂ်သိုဝ်ႉလႆႈၵေႃႈ ပေႃးသိုဝ်ႉဢမ်ႇလႆႈၼႆၵေႃႈ မႃးသိုဝ်ႉတီႈလုင်းသြႃႇၼႆႉ တီႈလုင်းသြႃႇၼႆႉ မီးၼမ်ၼႃႇၼႃႇ။ လုင်းသြႃႇတေၶၢႆပၼ်သူၸဝ်ႈ မီးၼမ်ၼႃႇ မီး 20,000 ပၢႆ ဢၼ်ပွင်းၼႃႇ မီးတင်းၼမ်ၵႃႈ တင်းၼမ် လၢႆဢၼ်ၼႆႉၼႃႇ။ ပေႃးထၢမ်ဝႃႈ မီးလၢႆဢၼ်ၼႃႇ မီးႁူဝ်မိုၼ်ႇ ႁူဝ်ႁဵင်ႁူဝ်မိုၼ်ႇၼေႃႈ။ 0620980214 ဢၼ်ၼၼ်ႉ ဢမ်ႇလီၶႃႈ ဢဝ်ပႅတ်ႈ ဢမ်ႇလီၶႃႈ။ ဢမ်ႇလိုမ်း ထုင်ႉမိူင်းသူႈ မၢႆၽူင်း ဢမ်ႇလီၶႃႈ ဢဝ်ပႅတ်ႈၼႃႇ ယႃႇပေၸႂ်ႉ ပဵၼ်ယေႃးၵႃႇ ယေႃးၵႃႇ ယင်းမၼ်းမီးငိုၼ်းလႆႈၶႃႈၼေႃႈ။ 0620980214 ဢမ်ႇလီၶႃႈ ဢဝ်ပႅတ်ႈ။ ယဝ်ႉၵေႃႈ 0952942363 ဢၼ်ၼႆႉလီၶႃႈ။ ဢၼ်ၼႆႉသမ်ႉ 6395 ၶႅမ်ႉၵႄႈၼႆႉ ၼၼ်ႉၼႃႇ 6395 မႅၼ်ႈၼေႃႈၶႃႈ။ 4289 ၼႃႇ 42896395 ၼၼ်ႉၶႃႈ။ သိုဝ်ႉၵႃႈလႂ်ၵႃႈလႂ်ၵေႃႈ သိုဝ်ႉၵႃႈၼၼ်ႉၼႃႇ။ ႁၼ်ၵႃႈလႂ်ၵေႃႈ သိုဝ်ႉၵမ်းလဵဝ်ၼႆႉ 42896395။ ႁၼ်ၵႃႈလႂ်ၵေႃႈ ဢဝ်ၵမ်းလဵဝ်ၼႃႇ။ လၢဝ်ၶမ်းသႅၼ်ဝီၼႃႇ ပေႃးႁၼ်ၼႆ သိုဝ်ႉၵမ်းလဵဝ်ၼႃႇ။ ပေႃးသိုဝ်ႉလႆႈၼႆ ပဵၼ်သထေးၼႆ လုင်းသြႃႇ ဢမႃႇၶမ်ႇပၼ်သူၸဝ်ႈၼႃႇ တိုၼ်းပဵၼ်သထေးဢမ်ႇႁၢင်ႉ။ 42896395 ၼႃႇ သိုဝ်ႉၵမ်းလဵဝ်။ ပေႃးလႆႈၸိူင်ႉၼႆၼႃႇ သိုဝ်ႉၵမ်းလဵဝ်။ ၵေႃႈသိုဝ်ႉလႆႈၵူႈတီႈၼႃႇ သိုဝ်ႉတွင်ႇၵျီးၵေႃႈလႆႈ သိုဝ်ႉယၢင်ႇၵုင်ႇၵေႃႈလႆႈ သိုဝ်ႉမၼ်းတလေးၵေႃႈလႆႈၼႃႇ။ တွင်ႇၵျီးမီးၼမ်ၼႃႇ ပေႃးၼႂ်းမိူင်းတႆးႁဝ်းၵႃႈ ပေႃးၼႂ်းမိူင်းတႆးတႄႉ တွင်ႇၵျီးၼႆႉ မီးၼမ်လိူဝ်ပိူၼ်ႈ။ ပေႃးဝႃႈယူႇမိူင်းထႆးၵေႃႈ သိုဝ်ႉတီႈလုင်းသြႃႇၼႆႉၶႃႈ လုင်းသြႃႇတေသူင်ႇပၼ်သူၼႃႇ သိုဝ်ႉၵုင်းထဵပ်ႈ သိုဝ်ႉၵဵင်းမႆႇၼေႃႈ။ 42896395 ၼႆႉၵေႃႈ ပေႃးၶႂ်ႈပဵၼ်သထေး သိုဝ်ႉၸိူင်ႉၼႆ ႁႂ်ႈမီးၸႂ်ႁၵ်ႉၶိူဝ်းတႃႇသေႇၼႃႇ ႁႂ်ႈမီးၸႂ်ႁၵ်ႉၶိူဝ်းတႃႇသေႇၼႆႉ ၸိုဝ်ႈႁၢင်ႈလီၼႃႇၼႆႉ လီႁၵ်ႉမိူင်းတႆး ဢၼ်ၼႆႉၵေႃႈ ၸိုဝ်ႈႁၢင်ႈလီဢၼ်ၼႆႉ ပိူၼ်ႈတႅမ်ႈၸိုဝ်ႈတႆးၼႆႉ ႁၢင်ႈလီၵႄႈ လီႁၵ်ႉမိူင်းတႆး ၶႅမ်ႉၵႄႈၼေႃႈ မေႃတၢင်ႇၸိုဝ်ႈၼႃႇၵေႃႈၼႆႉ မၢႆၽူင်းသမ်ႉ 42896395 ၶႅမ်ႉၵႄႈ ၶႅမ်ႉၵႄႈ 0993934759 ၼႃႇ 3443 ၼႆႉ ၸႂ်ႈလႆႈၶႃႈ တႄႉဝႃႈ လႆႈၵိၼ်ၼမ်ၼမ်ၼမ် 3443 ၼႆႉ ၵိၼ်ၼမ်ၼမ်ၼမ် ၵိၼ်ၼမ်ၼမ်ၼမ်ၶႃႈ 4334 ၼႆႉၼႃႇ ၵိၼ်ၼမ်ၼမ်ၼမ် လူမ်းမႆႈၼမ်။ မႂ်ႇသုင်ၶႃႈ ႁႂ်ႈမီးငိုၼ်းၶမ်း ယူႇလီၵိၼ်ဝၢၼ် 42896395 ၶႅမ်ႉၵႃႈ 0949235249 ဢၼ်ၼႆႉၵေႃႈ ၶႅမ်ႉမႃးၶႃႈ လီဢႃႈ။ 1916 ၼႃႇ 1916 ၼႆႉ ၵူၼ်းႁူႉၸၵ်းငၢႆႈၼႆၶႃႈၼႃႇ ဢထိပ်ႉပႄႇ ၵူၼ်းႁူႉၸၵ်းငၢႆႈ ႁဵတ်းသင်ၵေႃႈဢွင်ႇ ၵူၼ်းႁူႉၸၵ်းငၢႆႈၶႃႈ။ 191 ၼႆႉ ၵူၼ်းႁူႉၸၵ်းငၢႆႈၼႃႇ။ 09501811916 ဢၼ်ၼႆႉ ဢဝ်ပႅတ်ႈလႄႈၼႃႇ ယႃႇပေၸႂ်ႉၶႃႈ မၼ်းလီၶႃႈၼေႃႈ ဢဝ်ပႅတ်ႈလႄႈ ယႃႇပေၸႂ်ႉၶႃႈ။ 0639542899 ဢလူဝ်း ၶႅမ်ႉၵႄႈၼႆႉ ၶႅမ်ႉၵႄႈ။ ဢေႃႈၶႃႈ လုင်းသြႃႇ ပိူဝ်ႇထူဝ်း တေသိုဝ်ႉၸိူင်ႉႁိုဝ်ၶႃႈလႃႇ၊ သြႃႇလႃႇႁဝ်းၸႂ်ႉၸိူင်ႉႁိုဝ်ၶႃႈလႃႇ။ ပေႃးၶႂ်ႈပဵၼ်သထေးၵေႃႈ ၸႂ်ႉဢၼ်မီးငိုၼ်းၼမ်ၶႃႈၼႃႇ။ ပေႃးၶႂ်ႈပဵၼ်သထေး ပေႃးၶႂ်ႈပဵၼ်ၵူၼ်းမီးငိုၼ်းၼမ် ၸႂ်ႉဢၼ်လီလီ၊ ဢၼ်လီၵေႃႈ တႅမ်ႈဝႆႉလႄႈၼႃႇ။ ပေႃးၶႂ်ႈလႆႈဢၼ်လီၵေႃႈ တႅမ်ႈဝႆႉ၊ ႁဝ်းတေလၢတ်ႈၼႄ ႁႂ်ႈသူၸဝ်ႈပဵၼ်သထေး ပဵၼ်သထေးၵူႈၵေႃႉၶႃႈ။ ပေႃးထွမ်ႇၵႂၢမ်းႁဝ်းၶႃႈ ပေႃးႁဵတ်းၸွမ်း မိူၼ်ၼင်ႇႁဝ်းၶႃႈလၢတ်ႈၼႆႉ သူၸဝ်ႈပဵၼ်သထေးၵူႈၵေႃႉၼႃႇ။ ပေႃးသူၸဝ်ႈထွမ်ႇသေၵေႃႈ ႁဵတ်းၸွမ်းၼႆ ပဵၼ်သထေးၵူႈၵေႃႉ၊ ဢမႃႇၶၢမ်ႇ ပဵၼ်သထေးၵူႈၵေႃႉ။ ႁဝ်းၶႃႈတေလၢတ်ႈၼႄသူၸဝ်ႈၼႃႇ။ ဢၼ်လူဝ်ႇသိုဝ်ႉၼႆႉ 4289 6395၊ 4289 6395၊ 4289 6395 ၼႃႇ။ 82899၊ 82895၊ 82896၊ 82897၊ 82898၊ 82899၊ 82891၊ 82892၊ 82893၊ 82894၊ 82895၊ 82896၊ 82897၊ 82898၊ 82899 ၼႃႇ သိုဝ်ႉဝႆႉၼႃႇ။ ၼႆႉပဵၼ်သထေးၵေႃႈၼႃႇ။ ထႅင်ႈၸုမ်းသမ်ႉ ထႅင်ႈၸုမ်းသမ်ႉ ၶႅမ်ႉလိူဝ်ၼႆႉၼႃႇ။ ဢၼ်ၼႆႉၶႅမ်ႉလိူဝ်ပိူၼ်ႈ ၶႅမ်ႉထီႉၼိုင်ႈၵႃႈ ၶႅမ်ႉထီႉၼိုင်ႈ။ ဢၼ်ၼႆႉထီႉၼိုင်ႈၵႃႈ တႅမ်ႈဝႆႉထႅင်ႈၼႃႇ တႅမ်ႈဝႆႉ။ 8789 ၼႃႇ ဢၼ်ၼႆႉပဵၼ်လွင်ႈမၢၵ်ႈမီးၼႆႉ ထီႉၼိုင်ႈၶႃႈၼႃႇ။ 8789၊ 8789၊ 87891၊ 87892၊ 87893၊ 87894၊ 87895၊ 87896၊ 87897၊ 87898၊ 87899 ၼႃႇ၊ 87891၊ 87895။ ဢၼ်ၼႆႉၵေႃႈပဵၼ်သထေးလူင်ထီႉၼိုင်ႈ။ ယဝ်ႉၵေႃႈ ၵူၼ်းၸၢႆး 4159၊ 4159၊ 5159၊ 6159 ၼႃႇ၊ 9159 ၼႃႇ ၵူၼ်းၸၢႆး။ 7159 ၵေႃႈလႆႈ ၵူၼ်းၸၢႆး ၼႃႇ။ ၵမ်းၼႆႉ တူဝ်မီးငိုၼ်း တူဝ်မီးငိုၼ်း လၵ်းလႅမ် 424၊ 424၊ 464၊ 464၊ 494၊ 494 ၼႆႉတူဝ်သီႇ။ ပေႃးတူဝ်သၢမ် 353၊ 356၊ 365၊ 395၊ 396 ၼႆႉတူဝ်သၢမ်။ ပေႃးတူဝ်သွင် လၢတ်ႈယဝ်ႉ တူဝ်သွင်၊ ပေႃးတူဝ်ၼိုင်ႈ လၢတ်ႈယဝ်ႉ ၼႃႇ ၼိုင်ႈ သွင် သၢမ်။ ၼိုင်ႈၼႆႉၵေႃႈ 15၊ 14၊ 19၊ 16 ၸိူဝ်းၼၼ်ႉလီ။ ပေႃးတူဝ်သွင်ၵေႃႈ 24၊ 28၊ 29 ဢၼ်ၼၼ်ႉလီ။ ပေႃးတူဝ်သၢမ်ၵေႃႈ 35၊ 36၊ 39 ဢၼ်ၼၼ်ႉလီ။ ပေႃးတူဝ်သီႇ သီႇၵေႃႈ 44၊ 41၊ 42၊ 45၊ 46၊ 47၊ 49 ပေႃးတူဝ်သီႇ။ ပေႃးတူဝ်ႁႃႈ 55၊ 51၊ 52၊ 53၊ 54၊ 55၊ 56၊ 59 ပေႃးတူဝ်ႁႃႈ။ ပေႃးတူဝ်ႁူၵ်း 61၊ 62၊ 63 64 65 66 69 68 ပေႃးတူဝ်ႁူၵ်း ပေႃးတူဝ်ၸဵတ်း 78 78 78 87 79 97 ပေႃးတူဝ်ၸဵတ်း ပေႃးတူဝ်ပႅတ်ႇ 89 98 82 28 ၼႃႇ ပေႃးတူဝ်ပႅတ်ႇ ပေႃးတူဝ်ၵဝ်ႈ 99 ၼႃႇ 91 92 93 94 95 96 97 98 99 ပေႃးတူဝ်ၵဝ်ႈ။ ဢၼ်ၼႆႉပဵၼ်တူဝ်ၼပ်ႉဢၼ်လီ မီးငိုၼ်း။ တူဝ်ၼပ်ႉၼႆႉမီးသွင်တူဝ် သွင်တူဝ်ပဵၼ်ၼိုင်ႈၵူႈ သွင်တူဝ် သွင်တူဝ်ပဵၼ်ၼိုင်ႈၵူႈ။ မိူၼ်ၼင်ႇမႆႉထူႇ ဢၼ်ႁဝ်းၵိပ်ႇၵိၼ်ၶဝ်ႈၼၼ်ႉၼႃႇ သွင်တူဝ် သွင်တူဝ်ပဵၼ်ၼိုင်ႈၵူႈ။ မႆႉထူႇၼၼ်ႉၵေႃႈ ပေႃးလႅမ်ႈလဵဝ်ၼႆႉ ၵိၼ်ၶဝ်ႈဢမ်ႇလႆႈ မႆႉထူႇၼႆႉ။ ပေႃးမီးသွင်လႅမ်ႈၼႆႉ ၵိပ်ႇၵိၼ်ၶဝ်ႈ ၵိပ်ႇၵိၼ်ၽၵ်း ၵိပ်ႇၵိၼ်ဢႃႁၢၼ် လႆႈၵူႈမဵဝ်းၼႃႇ။ မၼ်းမိူၼ်မႆႉထူႇၼၼ်ႉ မႆႉထူႇၵေႃႈ သွင်ဢၼ်ပဵၼ်ၼိုင်ႈၵူႈ။ တူဝ်ၼပ်ႉၼႆႉၵေႃႈ သွင်တူဝ်ပဵၼ်ၼိုင်ႈၵူႈ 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 ႁႂ်ႈပဵၼ်ၵူႈလဵဝ်ၵၼ်။ ပေႃးပဵၼ်ၵူႈဢၼ်လုင်းသြႃႇလၢတ်ႈၼႆႉ မီးငိုၼ်းၵူႈၵေႃႉၶႃႈ။ ပေႃးထွမ်ႇယဝ်ႉ ႁဵတ်းၸွမ်းၼႆႉ မီးငိုၼ်းၵူႈၵေႃႉ။ ဢဝ်ၵူႈဢၼ်လုင်းသြႃႇလၢတ်ႈၼႆႉ ပဵၼ်ၵူႈ ပဵၼ်ၵူႈၸိူင်ႉၼႆ။ ၶႃႈႁဝ်းၸိုဝ်ႈ သြႃႇၶူးမိူင်းလီ ယူႇၵဵင်းမႆႇၶႃႈ။ ဢေႃႈ ၸႂ်ႈၶႃႈ။ ၸႂ်ႈၶႃႈ ဢေႃႈ ၸႂ်ႈၶႃႈ မႅၼ်ႈၶႃႈ ယူႇၵဵင်းမႆႇၶႃႈ။ ဢေႃႈ ၶၢႆ ၸဝ်ႈ ၶၢႆမၢႆၸၢၵ်ႈလၢတ်ႈၼႃႇ ၶၢႆမၢႆၸၢၵ်ႈလၢတ်ႈ ၶၢႆပပ်ႉလိၵ်ႈတႆး ၶၢႆမၢႆၸၢၵ်ႈလၢတ်ႈၼႃႇ သွင်မဵဝ်းဢႃႈ။ ပပ်ႉလိၵ်ႈတႆးၵေႃႈ မီးၼမ်ဢႃႈ ပပ်ႉလိၵ်ႈတႆး ဢၼ်ပဵၼ်ၽၢႆႇတၢင်းႁူႉ လႆႈတၢင်းႁူႉၼႃႇ ၶၢႆပပ်ႉလိၵ်ႈတႆး ၶၢႆမၢႆၸၢၵ်ႈလၢတ်ႈၼႃႇ။ ဢၼ်ၼႆႉၵေႃႈ 099 391 1966 ဢၼ်ၼႆႉလီၶႃႈ။ 085 032 3446 ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႂ်ႈ။ 082 884 7956 ဢၼ်ၼႆႉလႆႈၶႃႈ ၸႂ်ႈလႄႈ။ 062 760 3449 ဢၼ်ၼၼ်ႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈ။ 094 761 8991 ဢၼ်ၼၼ်ႉဢမ်ႇလီ။ 76 67 မူၺ်ႉလူင် 1881 ပိူၼ်ႈယူႇတေႃႇႁဝ်း ဢၼ်ၼႆႉၵေႃႈပႅတ်ႈႁႂ်ႈ။ 099 391 1966 ဢၼ်ၼႆႉလီၶႃႈ။ 086 8789 147 ဢၼ်ၼႆႉလီၶႃႈ။ ဢၼ်ၼႆႉလီဢႃႈ ပဵၼ်ၵူၼ်းမီးဢၼ်ၼႆႉ။ 062 895 6482 ဢၼ်ၼႆႉၵေႃႈလီၶႃႈ လီၶႃႈ။ 091 634 1402 ဢၼ်ၼႆႉဢမ်ႇလီၶႃႈ ဢမ်ႇလီ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉလႃးလႃး။ 3443 ဢမ်ႇလီ၊ 4004 ၵေႃႈဢမ်ႇလီ၊ 0220 ၵေႃႈဢမ်ႇလီၶႃႈ။ 099 237 2174 ဢၼ်ၼႆႉဢမ်ႇလီၶႃႈ။ 37 73 ၼႆႉ ၺႃးၵႃးၽႃႇ လူတ်ႉၽႃႇ ၺႃးၽေးၼမ်ၼႃႇ 37 ၼႆႉ။ 7227 လႆႈၽၢၼ်ငိုၼ်း၊ 1221 ပိူၼ်ႈႁၵ်ႉၼႃႇ။ 093 246 4646 ဢၼ်ၼႆႉလီၶႃႈ။ ၸၢႆးလႃႈသဵဝ်ႈ ၸၢႆးသၢင်ႇဝိ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းလီ မိူဝ်ႈၼႆႉပဵၼ်ဝၼ်းထီႉ 1 ဝၼ်းထီႉ 1 ဝၼ်းထီႉ 16 ၼႃႇ ပဵၼ်ဝၼ်းၵူၼ်း တိူဝ်ႉထီႇ ပွၵ်ႈထီႇ ၼႃႇ ၵႂၢမ်းထႆးၼႆႉ ပိူၼ်ႈဝႃႈ ထုၵ်ႇႁူၺ် တိူဝ်ႉႁူၺ် ထုၵ်ႇႁူၺ် ၼႃႇ ပဵၼ်ဝၼ်းသထေး။ ၼိုင်ႈလိူၼ်ၼႆႉ မီးသထေးသွင်ၵေႃႉ ၼႃႇ မီးၵူႈလိူၼ်ၼႃႇ။ ဝၼ်းထီႉ 1 ၵေႃႈသထေး ဝၼ်းထီႉ 16 ၵေႃႈသထေး သထေးပေႃႇမႂ်ႇ ၼႃႇ သထေးပေႃႇမႂ်ႇ။ 081 286 2566 ၼႃႇ။ ဢၼ်ၼႆႉမၼ်းလီ 8118 ၵေႃႈဢမ်ႇလီ 1221 ၵေႃႈဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈ 063 9977 420 ဢၼ်ၼႆႉဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉၶႃႈ ဢမ်ႇလီလႃးလႃး။ 061 715 8849 ဢၼ်ၼႆႉမၼ်းမီးငိုၼ်းၶႃႈ။ ႁႃထႅင်ႈ ႁႃတီႈဢၼ်မီးငိုၼ်းၼမ်ၼမ် ႁႃဢၼ်မီးငိုၼ်းၼမ်ၼမ်မႃးၸႂ်ႉ ႁႂ်ႈမီးငိုၼ်းၼမ်။ ဢၼ်ၼႆႉမၼ်းမီးငိုၼ်းၶႃႈ။ 088 4318 884။ 8 ၼႆႉ မၼ်းလူဝ်ႇမီးတႆးၵေႃႉ တႆးၵေႃႉ 8 ၼႆႉမီး 2882 7887 9889 ၼႃႇ။ တႆးၵေႃႉ 8 ၼႆႉမီးသၢမ်တူဝ် 8228 8778 8998 ဢၼ်ၼႆႉ တႆးၵေႃႉ 8။ ပေႃးမီး 8 ၼမ်ၵေႃႈ လူဝ်ႇမီးတႆးၵေႃႉ၊ ပေႃးဢမ်ႇမီးတႆးၵေႃႉၼႃႇ မၼ်းဢမ်ႇႁဵတ်းၵၢၼ်ၼႃႇ၊ မၼ်းလူဝ်ႇမီးတႆးၵေႃႉ။ 065 489 7899 ၼႆႉတႄႉလီဢဝ်ၼႆႉ ၼႆႉတႄႉ ပဵၼ်ၵူၼ်းမီးၼႃႇ ပဵၼ်ၵူၼ်းမၢၵ်ႈၵူၼ်းမီး။ ပဵၼ်ၵူၼ်းမၢၵ်ႈၵူၼ်းမီးၶႃႈ ပဵၼ်ၵူၼ်းမၢၵ်ႈၵူၼ်းမီးၶႃႈ ပဵၼ်ၵူၼ်းလၢပ်ႈလီ ပဵၼ်ၵူၼ်းလၢပ်ႈလီၼႃႇ ပဵၼ်ၵူၼ်းလၢပ်ႈလီ။ မိူဝ်ႈၼႆႉၼႆႉ တေလွတ်ႈၵႃႇထႃႇပၼ်သူၸဝ်ႈ ႁႂ်ႈသူၸဝ်ႈမီးလၢပ်ႈၵူႈၵေႃႉၵူႈၵူၼ်းၶႃႈ။ ၵၢင်ၼႂ်ၸဝ်ႉလုၵ်ႉမႃး ႁူပ်ႉထူပ်းသြႃႇၶူးမိူင်းလီ တေလွတ်ႈၵႃႇထႃႇပၼ်သူၸဝ်ႈ ႁႂ်ႈသူၸဝ်ႈပဵၼ်သထေး ႁႂ်ႈသူၸဝ်ႈမီးငိုၼ်းၼမ် ႁႂ်ႈသူၸဝ်ႈလၢပ်ႈလီၵူႈၵေႃႉၵူႈၵူၼ်းၶႃႈ။ သႃႇထုၸဝ်ႈ သႃႇထု သႃႇထု သႃႇထု။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဢူင်တူၼ်ၶူးလူင်ၸဝ်ႈပဵၼ်ၸဝ်ႈသီႇဝလီ ၵူႈမိူဝ်ႈယီႈပီႈတႃႇဝႃႇ ၵူႈၵႂႃႇပႃႈတၢင်းတႂ်ႈၵေႃႈ ပိူၼ်ႈၸူမ်းလိူဝ်၊ ၵူႈမိူဝ်းတၢင်းၼိူဝ် ပိူၼ်ႈၸူမ်းတၢၼ်း၊ ၵူႈမိူဝ်းတၢင်းၸၢၼ်း ပိူၼ်ႈၸူမ်းႁပ်ႉ၊ ၵူႈၶပ်ႉၽႃႇတိၼ်ပႆ ၵူႈဝႆၽႃႈလိူင်သွင်ႇ ၵူႈမိူဝ်းတၢင်းဢွၵ်ႇ ပိူၼ်ႈၸူမ်းၵၢပ်ႈ ထပ်ႈထပ်ႈမူႇၽီသၢင် ၵူၼ်းမိူင်းၶူင်းၵၢင် ဢွၼ်ၵၼ်ယွင်ႈ ႁႂ်ႈပိူၼ်ႈႁၵ်ႉၼင်ႇၵွၼ်ႈၶမ်းလႅင် ႁႂ်ႈပိူၼ်ႈပႅင်းၼင်ႇသႅင်ၼီႇလႃႇ ၶူးမဵတ်ႉတႃႇမီးၼမ် ၶူးၵမ်ၶွၼ်ႉငူၺ်းသွင်ႇ ဢွင်ႇပေႉယၢၼ်ႇတင်းလၢႆ သၢႆၵႂၢမ်းႁူင်တူဝ်ၽႃႉ ၵျႃႉပေႉပိူၼ်ႈပႃႈၼိူဝ် ၵျႃႉလိူဝ်ပိူၼ်ႈပႃႈတႂ်ႈ ၸႂ်လိူဝ်လိူဝ်ပိူၼ်ႈၵူႈတီႈ ဢေးႁိ ဢေးႁိ။ သိင်ႇၼီႇႁမ်ႇ ပိယမမ ၵျႃႉသျႃး ၵျႃႉဢွင်ႇ သျႃးဢွင်ႇ ၼႆဝႃႈ။ ဢၼ်ၼႆႉပဵၼ်ၵႃႇထႃႇၸဝ်ႈသီႇဝလီဝႃႈၼႆ လၢပ်ႈလီၼႃႇ။ ဢူင်တူၼ်ၶူးလူင်ၸဝ်ႈပဵၼ်ၸဝ်ႈသီႇဝလီ ၵူႈမိူဝ်ႈယီႈဝီႈတႃႇဝႃႇ ၵူႈၵႂႃႇပႃႈတၢင်းတႂ်ႈၵေႃႈ ပိူၼ်ႈၸူမ်းလိူဝ်၊ ၵူႈမိူဝ်းတၢင်းၼိူဝ်ၵေႃႈ ပိူၼ်ႈၸူမ်းတၢၼ်း၊ ၵူႈမိူဝ်းတၢင်းၸၢၼ်းၵေႃႈ ပိူၼ်ႈၸူမ်းႁပ်ႉ၊ ၵူႈၶပ်ႉၽႃႇတိၼ်ပႆ ၵူႈဝႆၽႃႈလိူင်သွင်ႇ ၵူႈမိူဝ်းတၢင်းဢွၵ်ႇ ပိူၼ်ႈၸူမ်းၵၢပ်ႈ ထပ်ႈထပ်ႈမူႇၽီသၢင် ၵူၼ်းမိူင်းၶူင်းၵၢင် ဢွၼ်ၵၼ်ယွင်ႈ ႁႂ်ႈပိူၼ်ႈႁၵ်ႉၼင်ႇၵွၼ်ႈၶမ်းလႅင် ႁႂ်ႈပိူၼ်ႈပႅင်းၼင်ႇသႅင်ၼီႇလႃႇ ၶူးမဵတ်ႉတႃႇမီးၼမ် ၶူးၵမ်ၶွၼ်ႉငူၺ်းသွင်ႇ ဢွင်ႇပေႉယၢၼ်ႇတင်းလၢႆ သၢႆၵႂၢမ်းႁူင်တူဝ်ၽႃႉ ၵျႃႉပေႉပိူၼ်ႈပႃႈၼိူဝ် ၵျႃႉလိူဝ်ပိူၼ်ႈပႃႈတႂ်ႈ ၸႂ်လိူဝ်ပိူၼ်ႈၵူႈတီႈ ဢေးႁိ ဢေးႁိ။ သိင်ႇၼီႇႁမ်ႇ ပိယမမ ၵျႃႉသျႃး ၵျႃႉဢွင်ႇ သျႃးဢွင်ႇ ၼႆဝႃႈ။ ဢၼ်ၼႆႉပဵၼ်ၵႃႇထႃႇၸဝ်ႈသီႇဝလီ လၢပ်ႈလီၼႆၶႃႈဝႃႈ။ လွတ်ႈၸဵတ်းၵမ်းၼႃႇ လွတ်ႈၸဵတ်းၵမ်း ၸၢမ်းထႅင်ႈၵမ်းၼႃႇ။ ဢူင်တူၼ်ၶူးလူင်ၸဝ်ႈပဵၼ်ၸဝ်ႈသီႇဝလီ ၵူႈမိူဝ်ႈယီႈဝီႈတႃႇဝႃႇ ၵူႈၵႂႃႇပႃႈတၢင်းတႂ်ႈၵေႃႈ ပိူၼ်ႈၸူမ်းလိူဝ်၊ ၵူႈမိူဝ်းတၢင်းၼိူဝ်ၵေႃႈ ပိူၼ်ႈၸူမ်းတၢၼ်း၊ ၵူႈမိူဝ်းတၢင်းၸၢၼ်းၵေႃႈ ပိူၼ်ႈၸူမ်းႁပ်ႉ၊ ၵူႈၶပ်ႉၽႃႇတိၼ်ပႆ ၵူႈဝႆၽႃႈလိူင်သွင်ႇ ၵူႈမိူဝ်းတၢင်းဢွၵ်ႇ ပိူၼ်ႈၸူမ်းၵၢပ်ႈ ထပ်ႈထပ်ႈမူႇၽီသၢင် ၵူၼ်းမိူင်းၶူင်းၵၢင် ဢွၼ်ၵၼ်ယွင်ႈ ႁႂ်ႈပိူၼ်ႈႁၵ်ႉၼင်ႇၵွၼ်ႈၶမ်းလႅင် ႁႂ်ႈပိူၼ်ႈပႅင်းၼင်ႇသႅင်ၼီႇလႃႇ ၶူး ၶူးမဵတ်ႉတႃႇမီးၼမ် ၶူးၵမ်ၶွၼ်ႉငူၺ်းသွင်ႇ ဢွင်ႇပေႉယၢၼ်ႇတၢင်းလၢႆ သၢႆၵႂၢမ်းႁုင်တူဝ်ၽႃႉ ၵျႃႉပေႉပိူၼ်ႈပႃႈၼိူဝ် ၵျႃႉလိူဝ်ပိူၼ်ႈပႃႈတႂ်ႈ ၸႂ်လိူဝ်ပိူၼ်ႈၵူႈတီႈ ဢေးႁိ ဢေးႁိ သိင်ႇၼီႇဢမ်ႇပီႇဢမ်ႇမႃႉမႃႉ ၵျႃႉသျႃး ၵျႃႉဢွင်ႇ သျႃးဢွင်ႇ ၼႆဝႃႈ။ ဢၼ်ၼႆႉၼႆႉ ပေႃးလွတ်ႈၸဵတ်းၵမ်းၼႆႉ တိူဝ်ႉထီႇ ပွၵ်ႈထီႇ မီးၵူၼ်းဢၼ်လွတ်ႈၵူႈၶမ်ႈၵူႈၼႂ်ၼႆႉ ၵၢင်ၼႂ်ၸဵတ်းၵမ်း ၵၢင်ၶမ်ႈၸဵတ်းၵမ်းၼႆႉ ပွၵ်ႈထီႇ ႁူၵ်းပၢတ်ႈတိတ်းၵၼ်ၶႃႈဝႃႈ ၼႃႇ ႁူၵ်းပၢတ်ႈ ထုၵ်ႇထီႇ တိူဝ်ႉထီႇ ႁူၵ်းပၢတ်ႈတိတ်းၵၼ်ၶႃႈ။ ဢၼ်ၼႆႉပဵၼ်ၵူၼ်းထဝ်ႈ မီးသိၼ်မီးထမ်းဢႃႈ မႃးလၢတ်ႈထဝ်ႈ သြႃႇၶူးမိူင်းလီ သြႃႇၶူးမိူင်းလီၵေႃႈ ၶိုၼ်းၵႂႃႇၵျၢၵ်ႈႁႂ်ႈမႃးလၢတ်ႈၼႄ ပေႃႈမႄႈပီႈၼွင်ႉႁဝ်းၶဝ်။ ဢၼ်ၼႆႉပဵၼ်ၵႃႇထႃႇလၢပ်ႈလီၼႆၶႃႈဝႃႈၼႃႇ။ ပေႃးလွတ်ႈၼႆႉ လႆႈလၢပ်ႈလီၵူႈမဵဝ်းၶႃႈၼေႃႈ။ မိူဝ်ႈၵႆႈလွတ်ႈသၢမ်ပႅၼ်ႇၼေႃႈ ၼႃႇ သၢမ်ပႅၼ်ႇ လွတ်ႈၸဵတ်းပႅၼ်ႇၵေႃႈလႆႈၼႃႇ ဢဝ်တင်းသီႇပႅၼ်ႇၼေႃႈ။ ဢုင်တူၼ်ၶူးလူင်ၸဝ်ႈပဵၼ်ၸဝ်ႈသီႇဝလီ ၵူႈမိူဝ်ႈယီႈဝိတႃႇဝႃႇ ၵူႈၵႂႃႇပႃႈတၢင်းတႂ်ႈၵေႃႈပိူၼ်ႈၸူမ်းလိူဝ် ၵူႈမိူဝ်းတၢင်းၼိူဝ်ၵေႃႈပိူၼ်ႈၸူမ်းတၢၼ်း ၵူႈမိူဝ်းတၢင်းၸၢၼ်းၵေႃႈပိူၼ်ႈၸူမ်းႁပ်ႉ ၵူႈၶပ်ႉၽႃႇတိၼ်ပႆ ၵူႈဝႆႈၽႃႈလိူင်သွင်ႇ ၵူႈမိူဝ်းတၢင်းဢွၵ်ႇပိူၼ်ႈၸူမ်းၵၢပ်ႈ ထပ်ႉထပ်ႉမူႇၽီသၢင် ၵူၼ်းမိူင်းၶူင်းၵၢင်ဢွၼ်ၵၼ်ယွင်ႈ ႁႂ်ႈပိူၼ်ႈႁၵ်ႉၼင်ႇၵွၼ်ႈၶမ်းလႅင် ႁႂ်ႈပိူၼ်ႈပႅင်းၼင်ႇသႅင်ၼီႇလႃႇ ၶူးမဵတ်ႉတႃႇမီးၼမ် ၶူးၵမ်ၶွၼ်ႉငူၺ်းသွင်ႇ ဢွင်ႇပေႉယၢၼ်ႇတၢင်းလၢႆ သၢႆၵႂၢမ်းႁုင်တူဝ်ၽႃႉ ၵျႃႉပေႉပိူၼ်ႈပႃႈၼိူဝ် ၵျႃႉလိူဝ်ပိူၼ်ႈပႃႈတႂ်ႈ ၸႂ်လိူဝ်ပိူၼ်ႈၵူႈတီႈ ဢေးႁိ ဢေးႁိ သိင်ႇၼီႇဢမ်ႇပီႇဢမ်ႇမႃႉမႃႉ ၵျႃႉသျႃး ၵျႃႉဢွင်ႇ သျႃးဢွင်ႇ သီႇၵမ်းဢေႃႈၼေႃႈ။ ဢုင်တူၼ်ၶူးလူင်ၸဝ်ႈပဵၼ်ၸဝ်ႈသီႇဝလီ ၵူႈမိူဝ်ႈယီႈဝိတႃႇဝႃႇ ၵူႈၵႂႃႇပႃႈတၢင်းတႂ်ႈၵေႃႈပိူၼ်ႈၸူမ်းလိူဝ် ၵူႈမိူဝ်းတၢင်းၼိူဝ်ၵေႃႈပိူၼ်ႈၸူမ်းတၢၼ်း ၵူႈမိူဝ်းတၢင်းၸၢၼ်းၵေႃႈပိူၼ်ႈၸူမ်းႁပ်ႉ ၵူႈၶပ်ႉၽႃႇတိၼ်ပႆ ၵူႈဝႆႈၽႃႈလိူင်သွင်ႇ ၵူႈမိူဝ်းတၢင်းဢွၵ်ႇပိူၼ်ႈၸူမ်းၵၢပ်ႈ ထပ်ႉထပ်ႉမူႇၽီသၢင် ၵူၼ်းမိူင်းၶူင်းၵၢင်ဢွၼ်ၵၼ်ယွင်ႈ ႁႂ်ႈပိူၼ်ႈႁၵ်ႉၼင်ႇၵွၼ်ႈၶမ်းလႅင် ႁႂ်ႈပိူၼ်ႈပႅင်းၼင်ႇသႅင်ၼီႇလႃႇ ၶူးမဵတ်ႉတႃႇမီးၼမ် ၶူးၵမ်ၶွၼ်ႉငူၺ်းသွင်ႇ ဢွင်ႇပေႉယၢၼ်ႇတၢင်းလၢႆ သၢႆၵႂၢမ်းႁုင်တူဝ်ၽႃႉ ၵျႃႉပေႉပိူၼ်ႈပႃႈတႂ်ႈ ၸႂ်လိူဝ်ပိူၼ်ႈၵူႈတီႈ ဢေးႁိ ဢေးႁိ သိင်ႇၼီႇဢမ်ႇပီႇဢမ်ႇမႃႉမႃႉ ၵျႃႉသျႃး ၵျႃႉဢွင်ႇ သျႃးဢွင်ႇ ႁႃႈၵမ်းဢေႃႈၼေႃႈ။ ဢုင်တူၼ်ၶူးလူင်ၸဝ်ႈပဵၼ်ၸဝ်ႈသီႇဝလီ ၵူႈမိူဝ်ႈယီႈဝိတႃႇဝႃႇ ၵူႈၵႂႃႇပႃႈတၢင်းတႂ်ႈၵေႃႈပိူၼ်ႈၸူမ်းလိူဝ် ၵူႈမိူဝ်းတၢင်းၼိူဝ်ပိူၼ်ႈၸူမ်းတၢၼ်း ၵူႈမိူဝ်းတၢင်းၸၢၼ်းပိူၼ်ႈၸူမ်းႁပ်ႉ ၵူႈၶပ်ႉၽႃႇတိၼ်ပႆ ၵူႈဝႆႈၽႃႈလိူင်သွင်ႇ ၵူႈမိူဝ်းတၢင်းဢွၵ်ႇပိူၼ်ႈၸူမ်းၵၢပ်ႈ ထပ်ႉထပ်ႉမူႇၽီသၢင် ၵူၼ်းမိူင်းၶူင်းၵၢင်ဢွၼ်ၵၼ်ယွင်ႈ ႁႂ်ႈပိူၼ်ႈႁၵ်ႉၼင်ႇၵွၼ်ႈၶမ်းလႅင် ႁႂ်ႈပိူၼ်ႈပႅင်းၼင်ႇသႅင်ၼီႇလႃႇ ၶူးမဵတ်ႉတႃႇမီးၼမ် ၶူးၵမ်ၶွၼ်ႉငူၺ်းသွင်ႇ ဢွင်ႇပေႉယၢၼ်ႇတၢင်းလၢႆ သၢႆၵႂၢမ်းႁုင်တူဝ်ၽႃႉ ၵျႃႉပေႉပိူၼ်ႈပႃႈတႂ်ႈ ၸႂ်လိူဝ်ပိူၼ်ႈၵူႈတီႈ ဢေးႁိ ဢေးႁိ သိင်ႇၼီႇဢမ်ႇပီႇဢမ်ႇမႃႉမႃႉ ၵျႃႉသျႃး ၵျႃႉဢွင်ႇ သျႃးဢွင်ႇ ၼႃႇ ႁူၵ်းၵမ်းဢႃႈ။ ဢုင်တူၼ်ၶူးလူင်ၸဝ်ႈပဵၼ်ၸဝ်ႈသီႇဝလီ ၵူႈမိူဝ်ႈယီႈဝိတႃႇဝႃႇ ၵူႈၵႂႃႇပႃႈတၢင်းတႂ်ႈၵေႃႈပိူၼ်ႈၸူမ်းလိူဝ် ၵူႈမိူဝ်းတၢင်းၼိူဝ်ၵေႃႈပိူၼ်ႈၸူမ်းတၢၼ်း ၵူႈမိူဝ်းတၢင်းၸၢၼ်းၵေႃႈပိူၼ်ႈၸူမ်းႁပ်ႉ ၵူႈၶပ်ႉၽႃႇတိၼ်ပႆ ၵူႈဝႆႈၽႃႈလိူင်သွင်ႇ ၵူႈမိူဝ်းတၢင်းဢွၵ်ႇပိူၼ်ႈၸူမ်းၵၢပ်ႈ ထပ်ႉထပ်ႉမူႇၽီသၢင် ၵူၼ်းမိူင်းၶူင်းၵၢင်ဢွၼ်ၵၼ်ယွင်ႈ ႁႂ်ႈပိူၼ်ႈႁၵ်ႉၼင်ႇၵွၼ်ႈၶမ်းလႅင် ႁႂ်ႈပိူၼ်ႈပႅင်းၼင်ႇသႅင်ၼီႇလႃႇ ၶူးမဵတ်ႉတႃႇမီးၼမ် ၶူးၵမ်ၶွၼ်ႉငူၺ်းသွင်ႇ ဢွင်ႇပေႉယၢၼ်ႇတၢင်းလၢႆ သၢႆၵႂၢမ်းႁုင်တူဝ်ၽႃႉ ၵျႃႉပေႉပိူၼ်ႈပႃႈတႂ်ႈ ၸႂ်လိူဝ်ပိူၼ်ႈၵူႈတီႈ ဢေးႁိ ဢေးႁိ သိင်ႇၼီႇဢမ်ႇပီႇဢမ်ႇမႃႉမႃႉ ၵျႃႉသျႃး ၵျႃႉဢွင်ႇ သျႃးဢွင်ႇ ဝႃႈၸိူင်ႉၼၼ်ၼႃႇ ၸဵတ်းၵမ်းၼႃႇ ၵၢင်ၼႂ်ၸဵတ်းၵမ်း ၵၢင်ၶမ်ႈၸဵတ်းၵမ်းၼႃႇ။ ပေႃးလွတ်ႈၼႆႉ ၶဝ်ဝႃႈ ၵူၼ်းဢၼ်လွတ်ႈတီႈလႂ်ၵေႃႈ တိူဝ်ႉထီႇၼႃႇ တိူဝ်ႉထီႇႁူၵ်းပၢတ်ႈ ႁူၵ်းပၢတ်ႈတိတ်းၵၼ်ၼႃႇ ၶဝ်တိူဝ်ႉ။ ယဝ်ႉၵေႃႈ ၶဝ်မႃးလၢတ်ႈလုင်းသြႃႇ လုင်းသြႃႇၶဝ်ၵျၢၵ်ႈမႃး ယဝ်ႉမႃးဢုပ်ႇၼႄ လၢတ်ႈၼႄ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ မိူဝ်ႈၼႆႉၼႆႉ မႃးပၼ်ၶွင်လီသူၸဝ်ႈ ၵူႈၵေႃႉၵူႈၵူၼ်းၼၼ်ႉ တႅမ်ႈသႂ်ႇၼႂ်းမိုဝ်းထိုဝ်သူၸဝ်ႈဝႆႉ၊ တႅမ်ႈသႂ်ႇၼႂ်းၵပဝ်ႇငိုၼ်းသူၸဝ်ႈဝႆႉၼႃႇ၊ တႅမ်ႈသႂ်ႇၼႂ်းမၢႆၽူင်းသူၸဝ်ႈဝႆႉ၊ တႅမ်ႈသႂ်ႇၼႂ်းၽူင်းသူၸဝ်ႈဝႆႉ၊ ဢဝ်တိတ်းသႂ်ႇတီႈၽူင်း၊ တႅမ်ႈသႂ်ႇတီႈၽူင်း၊ တႅမ်ႈသႂ်ႇၼႂ်းထူင်ငိုၼ်းၼႃႇ။ ၼႆႉ တႅမ်ႈဝႆႉတၢင်းလင် ႁႂ်ႈၼႆၵေႃႈလႆႈ။ 42896395 ၼႃႇ၊ 42896395၊ 428963 95 တႅမ်ႈသႂ်ႇတၢင်းလင်ၽူင်းၵေႃႈလႆႈ၊ တႅမ်ႈသႂ်ႇၼႂ်းၵပဝ်ႇငိုၼ်း တႅမ်ႈသႂ်ႇၼႂ်းထူင်ငိုၼ်းၵေႃႈလႆႈ၊ ပေႃးႁဝ်းပဵၼ်ၵူၼ်းၵႃႉၵူၼ်းၶၢႆၵေႃႈ တႅမ်ႈသႂ်ႇတီႈၵွၵ်းၵဵပ်းငိုၼ်းႁဝ်းၼၼ်ႉၵေႃႈလႆႈၼႃႇ။ ပေႃးၶႂ်ႈမီးငိုၼ်းၼမ် ပေႃးၶႂ်ႈမီးငိုၼ်းၼမ်ၵေႃႈ တႅမ်ႈဝႆႉၼႃႇ၊ 4289 4289 ၼႃႇ၊ 4289 6395 ၼေႃႈ။ ၵမ်းၼႆႉ ႁဝ်းတေမႃးလၢတ်ႈဝႃႈ မီးၸိူဝ်းလႂ်ၽွင်ႈ ဢၼ်မီးငိုၼ်းၼမ်ၼမ်ၼေႃႈ။ 4289 4289 4289 6395 6395 6395။ ထႅင်ႈၸုမ်း ထႅင်ႈၸုမ်းထီႉသွင် 3289 3289 3289။ 78289 78289 78289 782895 782895 782895။ 32895 32895 32895။ ၸိူဝ်းဢၼ်လုင်းသြႃႇလၢတ်ႈၼႆႉ သူၸဝ်ႈ တႅမ်ႈဝႆႉၼႂ်းၽူင်းသူၸဝ်ႈၵူႈၵေႃႉ၊ တႅမ်ႈသႂ်ႇဝႆႉၼႂ်းထူင်ငိုၼ်းသူၸဝ်ႈၵူႈၵေႃႉ မီးငိုၼ်းၼမ်။ ပေႃးဝႃႈ သိုဝ်ႉပဵၼ်မၢႆၽူင်းလႆႈၼႆၵေႃႈ သိုဝ်ႉဢဝ်ၶႅၼ်းလီၼႃႇ၊ တႄႉတႄႉၵႃႈယႂ်ႇ၊ ၶွင်လီၼႆႉမၼ်းၵႃႈယႂ်ႇၼႃႇ၊ ၶွင်လီၵႃႈယႂ်ႇ၊ ၶွင်လီဢမ်ႇပေႃး ၶွင်ပေႃးဢမ်ႇလီၼႃႇ၊ ၶွင်လီဢမ်ႇပေႃး ၶွင်ပေႃးဢမ်ႇလီၼႃႇ၊ ပိူၼ်ႈဝႃႈၸိူင်ႉၼၼ်။ ပေႃးပဵၼ်ၵူၼ်းၼွၼ်းလပ်းၼႃႇ ပေႃးၽႂ်ၼွၼ်းလပ်း ပေႃးၽႂ်ၼွၼ်းဢမ်ႇလပ်း တႅမ်ႈဢၼ်ၼႆႉဝႆႉ ၼွၼ်းလပ်းလီၼႃႇ။ ပေႃးၽႂ်ၼွၼ်းလပ်းၼႃႇ တႅမ်ႈဢၼ်ၼႆႉဝႆႉ ၼွၼ်းလပ်းလီၼႃႇ။ ၵူၺ်းၵႃႈ တူဝ်ၼပ်ႉၼႆႉ တေလႆႈတႅမ်ႈတူဝ်ၼပ်ႉဢင်းၵိတ်ႉၵူၺ်းၼႃႇ။ ပေႃးတႅမ်ႈတူဝ်မၢၼ်ႈၼႆ မၼ်းၵတ်ႉၶႃႈ။ တႅမ်ႈတူဝ်မၢၼ်ႈၵေႃႈဢမ်ႇၵတ်ႉ တႅမ်ႈတူဝ်တႆးၵေႃႈဢမ်ႇၵတ်ႉ တႅမ်ႈတူဝ်ထႆး တူဝ်ယူၼ်း ဢမ်ႇၵတ်ႉသေမဵဝ်း။ ပေႃးၶႂ်ႈၵတ်ႉၼႆ လူဝ်ႇတႅမ်ႈတူဝ်ဢင်းၵိတ်ႉၵူၺ်း။ ဢင်းၵိတ်ႉၼႆႉ ၵတ်ႉလိူဝ်ပိူၼ်ႈဢႃႈ။ လူဝ်ႇလႆႈတႅမ်ႈ 919 919 919 595 595 595 595 151 151 151 ဢၼ်ၼႆႉ ၼွၼ်းလပ်းလီၼႃႇ ၼွၼ်းလပ်းလီ။ ဢဝ်ပဵၼ်မၢႆၽူင်း ၸႂ်ႉတိုဝ်းၵေႃႈလီ၊ ဢဝ်သိုဝ်ႉမႃးပဵၼ်မၢႆၽူင်းၵေႃႈလီ၊ ဢဝ် ပေႃးဢမ်ႇသိုဝ်ႉဢမ်ႇလႆႈၵေႃႈ တႅမ်ႈသႂ်ႇဝႆႉတီႈႁူဝ်ၼွၼ်း၊ တႅမ်ႈဝႆႉတီႈမွၼ်ႁူဝ်ၼႃႇ၊ တႅမ်ႈသႂ်ႇတီႈမွၼ်ႁူဝ်၊ တႅမ်ႈသႂ်ႇတီႈမွၼ်ႁူဝ်။ ပေႃးတႅမ်ႈသႂ်ႇတီႈမွၼ်ႁူဝ်ၼႆ ၼွၼ်းလပ်းၵူႈၵေႃႉ၊ ၼွၼ်းလပ်းလီၼႃႇ ၼွၼ်းလပ်းလီၼႃႇ။ ဢၼ်ၼႆႉ ၼွၼ်းလပ်းလီၶႃႈ ၼွၼ်းလပ်းလီ။ မီးသၢမ်ထႅဝ် မိူၼ်ၼႆၶႃႈ သၢမ်ထႅဝ် 919 919 919 595 595 595 151 151 151 ဢေႃႈၶႃႈ မိူဝ်ႈၼႆႉဝၼ်းလီၼႃႇ မိူဝ်ႈၼႆႉဝၼ်းလီ ဝၼ်းထီႉ 1 9 လိူၼ် 2018 ဝၼ်းသဝ်ၼေႃႈ ဝၼ်းလီဝၼ်းမျၢတ်ႈ ဝၼ်းလီဝၼ်းမျၢတ်ႈ ဢွၵ်ႇမႃး ၶႃႈသြႃႇၶူးမိူင်းလီ ယူႇၵဵင်းမႆႇၶႃႈ ဢွၵ်ႇမႃးတွၼ်ႈပၼ် ပေႃႈမႄႈပီႈၼွင်ႉၶဝ် ႁႂ်ႈပေႃႈမႄႈပီႈၼွင်ႉၶဝ် ပဵၼ်ၵူၼ်းမီးငိုၼ်းၼမ် ႁႂ်ႈပဵၼ်သထေး ၵၢၼ်ငၢၼ်းမၼ်ႈၵိုမ်း တၢင်းႁၵ်ႉမၼ်ႈၵိုမ်း မီးငိုၼ်းမၼ်ႈၵိုမ်း ပၢႆးယူႇလီ ၶိုၼ်ႈယႂ်ႇမႂ်ႇသုင်မၼ်ႈၵိုမ်း ပၢႆးမၢၵ်ႈမီး ၶိုၼ်ႈယႂ်ႇမႂ်ႇသုင်မၼ်ႈၵိုမ်း တၢင်းႁၵ်ႉမၼ်ႈၵိုမ်း ပၢႆးယူႇလီၶႅမ်ႉ ပၢႆးၵၢၼ်ငိုၼ်းၶႅမ်ႉ ပၢႆးႁဵတ်းပၢႆးသၢင်ႈၶႅမ်ႉ ပၢႆးပိင်ႇၺႃႇၶႅမ်ႉ တၢင်းလၢတ်ႈတၢင်းၸႃၶႅမ်ႉၼႃႇ မေႃလၢတ်ႈမေႃၸႃ မေႃဢုပ်ႇမေႃလၢတ်ႈ မေႃလၢတ်ႈမေႃၸႃ မေႃဢုပ်ႇမေႃဢူဝ်း မေႃဢုပ်ႇမေႃလၢတ်ႈ မေႃၵပ်းသိုပ်ႇပိူၼ်ႈ မေႃႁႃတၢင်းႁူႉသႂ်ႇတူဝ် မေႃႁႃတၢင်းလၵ်းလႅမ်သႂ်ႇတူဝ် မေႃႁႃတၢင်းႁူႉသႂ်ႇတူဝ် ၵူႈဝၼ်းၵူႈဝၼ်း မေႃႁႃငိုၼ်း မေႃႁႃၶမ်း မေႃႁႃၵၢၼ်ငၢၼ်းလီ မေႃလဵပ်ႈႁဵၼ်း မေႃလဵပ်ႈႁဵၼ်း မေႃလေႉလႃႇ တႃႇတေပဵၼ်ၵူၼ်းမီး တႃႇတေပဵၼ်သထေး ႁႂ်ႈမီးတၢင်းႁူႉ ၵူႈပၢႆးပၢႆး ႁႂ်ႈယူႇလီၵိၼ်ဝၢၼ် ႁႂ်ႈတူဝ်ၵႅၼ်ႇၶႅင် ၸႂ်ၵႅၼ်ႇၶႅင် ႁႂ်ႈမီးတူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ ၽၢင်ႁၢင်ႈယဵၼ်ႇငႄႈ ႁႂ်ႈမီးတၢင်းလၢတ်ႈလီ ႁႂ်ႈမီးတၢင်းႁဵတ်းလီ ႁႂ်ႈမီးတၢင်းဝူၼ်ႉလီ ၶတ်းၸႂ် မူၼ်ႉမႄးတူဝ်ၸဝ်ႈၵဝ်ႇ ႁႂ်ႈတူဝ်ၸဝ်ႈၵဝ်ႇပဵၼ်ၵူၼ်း မေႃလၢတ်ႈမေႃၸႃ မေႃဢုပ်ႇမေႃလၢတ်ႈ ႁႂ်ႈၸဝ်ႈၵဝ်ႇပဵၼ်ၵူၼ်းမေႃၵပ်းသိုပ်ႇပိူၼ်ႈ မေႃႁဵတ်းၵေႃႉပိူၼ်ႈ မေႃၶဝ်ႈဢွၵ်ႇပိူၼ်ႈ ႁႂ်ႈၸဝ်ႈၵဝ်ႇပဵၼ်ၵူၼ်း မၢၵ်ႈမီး လႄႈပဵၼ်ၽူႈၼမ်းပိူၼ်ႈ ႁႂ်ႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈပဵၼ်မႄႈလဵင်ႉပိူၼ်ႈ ၵူႈၵေႃႉၵူႈၵူၼ်းၶႃႈ။ ၸိူဝ်းဢၼ်လႆႈထွမ်ႇလုင်းသြႃႇလၢတ်ႈ ပေႃးသူၸဝ်ႈထွမ်ႇယဝ်ႉ သူၸဝ်ႈႁဵတ်းၸွမ်း သူၸဝ်ႈတိုၼ်းပဵၼ်ၵူၼ်းမီးၵူႈၵေႃႉ တိုၼ်းပဵၼ်သထေးၵူႈၵေႃႉ။ ယွၼ်းသူးၵူႈၵေႃႉ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈမၢၵ်ႈမီးလီပဵၼ် ၵတ်းယဵၼ်ၶျၢမ်းသႃႇ ႁႂ်ႈမီးပိင်ႇၺႃႇၼမ်ၵူႈဝၼ်းၵူႈဝၼ်း ႁႂ်ႈမီးတၢင်းႁူႉလီ ႁႂ်ႈမီးတၢင်းလၢတ်ႈလီ တၢင်းႁဵတ်းလီ ၵၢၼ်ငၢၼ်းလီ မီးၼႃႈႁိူၼ်းလီ ႁႂ်ႈမီးပိင်ႇၺႃႇလီ ဢွၼ်ႁူဝ်ၼမ်းၼႃႈ ၽဝၸၢတ်ႈပၢၼ်ၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈမၼ်ႈၵိုမ်းၼႂ်းၸၢတ်ႈပၢၼ် ၵၢၼ်ငိုၼ်းမၼ်ႈၵိုမ်း တၢင်းႁၵ်ႉမၼ်ႈၵိုမ်း ၵၢၼ်ငၢၼ်းလီ ၵၢၼ်ငိုၼ်းလီ ပၢႆးပိင်ႇၺႃႇလီ မီးတၢင်းႁူႉ ဝူၼ်ႉမႄးတူဝ်ၸႂ်ၸဝ်ႈၵဝ်ႇ ဢၼ်လႂ်လီၵေႃႈသိုပ်ႇႁဵတ်း ဢၼ်လႂ်ဢမ်ႇလီၵေႃႈႁႂ်ႈပွႆႇပႅတ်ႈ ႁႂ်ႈမေႃထတ်းသၢင်တူဝ်ၸဝ်ႈၵဝ်ႇ ႁႂ်ႈမေႃမူၼ်ႉမႄးတူဝ်ၸဝ်ႈၵဝ်ႇ မူၼ်ႉမႄးတၢင်းႁဵတ်းတၢင်းသၢင်ႈ တၢင်းလၢတ်ႈတၢင်းၸႃ မူၼ်ႉမႄးၼမ်ႉၵတ်ႉၸဝ်ႈၵဝ်ႇ မူၼ်ႉမႄးတၢင်းႁဵတ်းၸဝ်ႈၵဝ်ႇ မူၼ်ႉမႄးတၢင်းလၢတ်ႈၸဝ်ႈၵဝ်ႇ ၶတ်းၸႂ်ၵျူဝ်းၸႃး ႁႂ်ႈမီးၼမ်ႉၵတ်ႉ လိူဝ်တူဝ်တွၼ်းၵူႈဝၼ်း ၵူႈၶိင်ႇ ၵူႈလိူၼ်ၵူႈပီ ၶတ်းၸႂ်ႁဵတ်းၵၢၼ်လီ တႃႇတေမၢၵ်ႈမီး ၽဝၸၢတ်ႈပၢၼ် ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈၵူႈၵေႃႉ ၸိူဝ်းဢၼ်လႆႈထွမ်ႇလုင်းသြႃႇဢုပ်ႇလၢတ်ႈၼႆႉ မႄးတူဝ်မႄးၸႂ် မႄးဢၵျၢင်ႉတၢင်းယၢမ်ႈ ႁႂ်ႈၵၢၼ်မၢၵ်ႈမီး ၶိုၼ်ႈယႂ်ႇမႂ်ႇသုင် မၼ်ႈၵိုမ်း မၼ်ႈၶူင်း ယိုၼ်းယၢဝ်း ႁႂ်ႈလႆႈပဵၼ်ၵူၼ်းမီးပႃႇရမီႇ ႁႂ်ႈလႆႈပဵၼ်ၵူၼ်းမီးဢမ်းၼၢတ်ႈ ႁႂ်ႈလႆႈပဵၼ်ၵူၼ်းမီးသတိပိင်ႇၺႃႇ ၵူႈၵေႃႉၵူႈၵူၼ်းၵူႈၸဝ်ႈ သေၵမ်းတီႈၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။